ပီပုတ်ႉထသႃႇသၼႃႇ 2569 ဝႃႇ ပီလပ်းသႂ်ႇ ၸုလသၵ်ႉၵရႃႇၸႃႇ ဝႃႈလႆႈယူႇ 1387 တူဝ် လိူၼ် 8 လွင်ႈ 4 ၶမ်ႈ ပီၶရိတ်ႉ ဝၼ်းထီႉ 14 လိူၼ်ၸုၼ်ႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ဢိူင်ႇမိူင်းလင်း ၼၶွၼ်းမိူင်းၸဵင်းတုင် ၼႂ်းၶၢဝ်းယၢမ်း ဢၼ်ႁဝ်းၼင်ႈတြႃး တင်ႈတႄႇ 8 မူင်း ပၢႆၶိုၼ်ႈ တေႃႇထိုင် 10 မူင်း ၼႂ်းၶၢဝ်းယၢမ်း 2 ၸူဝ်ႈမူင်း ဢၼ်ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၼႂ်းဝၼ်းထူၼ်ႈသီႇ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းၼႆႉၵေႃႈ မိူဝ်ႈႁဝ်းလူဝ်ႇၼင်ႈၽႃႇဝၼႃႇၼၼ်ႉ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃ ထပ်းတၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉၼႆႉ ဝၢင်းထပ်းၼိူဝ်ၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယၢၼ်ပူၼ်ႉ။ ပေႃးဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႇသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်ပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၸွင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉၼႆႉ ယႃႇပေၶဵင်ႈပူၼ်ႉ ယႃႇပေယၢၼ်ပူၼ်ႉ မၼ်းၵဵဝ်ႇလူၺ်ႈ လွင်ႈဢၼ်ၵၢၼ်ႁဝ်းဝႆႉဝၢင်းတူဝ်ဝၢင်းၸႂ်။ ပေႃးဝႃႈတူဝ်ႁဝ်းၶဵင်ႈၼႆၵေႃႈ ၸႂ်ႁဝ်းၵေႃႈၶဵင်ႈ၊ ပေႃးဝႃႈတူဝ်ႁဝ်းယွၼ်ႇယၢၼ်ၼႆၵေႃႈ ၸႂ်ႁဝ်းယွၼ်ႇယၢၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်ပူၼ်ႉ။ ပေႃးဝႃႈႁဝ်းၶဵင်ႈပူၼ်ႉၼႆ မၼ်းပဵၼ်သတိၼမ်းၼႃႇ။ ပေႃးႁဝ်းယၢၼ်ပူၼ်ႉတီႈၼႃႇၼႆ မၼ်းသမ်ႉပဵၼ်သမႃႇထိၼမ်းၼႃႇ။ ပေႃးႁဝ်းဢမ်ႇၶဵင်ႈဢမ်ႇယၢၼ်ပူၼ်ႉၼႆ သမ်ႉပဵၼ်ပိင်ႇၺႃႇၼမ်းၼႃႇ။ ပေႃးသမႃႇထိၼမ်းၼႃႇၼႆ ပေႃးယူႇယူႇမႃးၼႆ ၶႂ်ႈၼွၼ်းၼႃႇ၊ ပေႃးယိၼ်းသဵင်တႆႇသဵင်ၼိူဝ်မႃးၼႆၵေႃႈ တူၵ်းၸႂ်ၼၼ်ႉၼႃႇ၊ ဢၼ်ၼၼ်ႉၼႃႇ ပဵၼ်သမႃႇထိၼမ်းၼႃႇ။ ပေႃးဢဝ်သတိၼမ်းၼႃႇၼႆ မၼ်းမိူၼ်ႁိုဝ်ၼႆ မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႇၸွမ်းၵူၼ်ႇဝူဝ်းဢႃႈ။ ဝူဝ်းၼႆႉ တေလၢၵ်ႈၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၸဝ်ႈမၼ်းတေႁေႃႈၵႂႃႇတၢင်းလႂ်ၵေႃႈဢမ်ႇႁူႉ။ ယူႇယူႇ ပေႃးမၼ်းၵႂႃႇတူၵ်းၶုမ်တူၵ်းလုၵ်းၼႆၵေႃႈ တူၵ်းၸႂ်ၼၼ်ႉၼႃႇ။ မၼ်းၵလိုၵ်ႉၵလၵ်ႉၵႂႃႇၼၼ်ႉ။ သတိၼမ်းၼႃႇၼႆႉ မၼ်းမိူၼ်ၼင်ႇမၢၵ်ႇလေႃႉၵိင်ႇၸွမ်းၵူၼ်ႇဝူဝ်းဢႃႈ၊ မၼ်းဢမ်ႇႁၼ်တၢင်းဝႃႈ။ ၵေႃႈၼႆ ပေႃးသမႃႇထိၼမ်းၼႃႇၼႆႉ မၼ်းသမ်ႉမိူၼ်ဝူဝ်းဢႃႈ။ ပေႃးဢဝ်ၸႂ်ဝူဝ်းဝႃႈၼႆ ဢမ်ႇလႆႈဢႃႈ၊ ပေႃးဢမ်ႇမီးၵူၼ်းထိင်းမၼ်းၼၼ်ႉ ၼႆႉ ၽြႃးပုတ်ႉထၸဝ်ႈႁဝ်း ပဵပ်ႇထဵပ်ႈမိူၼ်ၼင်ႇၵူၼ်းႁေႃႈလေႃႉဝူဝ်းဢႃႈ။ ယႃႇပေၸွမ်းမၢၵ်ႇလေႃႉမၼ်း၊ ယႃႇပေဢဝ်ၸႂ်ဝူဝ်းဝႃႈဝႃႈ။ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ၊ ဝူဝ်းမီးသွင်တူဝ်ၼႆႉလႄႈ မိုဝ်းၶွၼ်ၼိုင်ႈၼၼ်ႉ ႁဝ်းတေလႆႈထိင်းၸိူၵ်ႈဝူဝ်းဝႆႉ၊ ဢၼ်ၶွၼ်ၼိုင်ႈၼႆႉ တေလႆႈယၢပ်ႇၶွၼ်ႈဝႆႉ။ ၵွပ်ႈပိူဝ်ႈသင်ၼႆ ႁဝ်းလုၵ်ႉတီႈလႂ်တီႈၼိုင်ႈလႄႈ တေၵႂႃႇတီႈလႂ်တီႈၼိုင်ႈဝႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶေႃႈဢထိထၢၼ်ၼၼ်ႉ။ မိူၼ်ၼင်ႇႁဝ်းလုၵ်ႉတီႈႁိူၼ်းႁဝ်းမႃး တီႈၼွင်ၽႃၼႃႇ တီႈၸဵင်းဢိၼ်းၼႃႇ တီႈၸဵင်းၶုမ်ၼႃႇ ၸဵင်းလၢၼ်းၼႃႇ ၸိူင်ႉၼႆၵေႃႈ ႁဝ်းဝႃႈ ႁဝ်းသမ်ႉတေမႃးထိုင်တီႈၽြႃးထၢတ်ႈၸွမ်ၼၢၵ်ႈၼႆႉၼႆၵေႃႈ ႁဝ်းႁၢင်ႈႁႅၼ်းဝႆႉလဵဝ်ၼႆႉ ၵူဝ်လဵင်ႉႁဝ်း ၵူႈၸိူဝ်ႉၵူႈသၢမ်သႅၼ်းပိူင် ဢၼ်ႁဝ်းမီးလူမ်းတွင်ႉၸဵပ်းတွင်ႉသႅပ်ႇတွင်ႉၵႅၼ်ႇ ႁဝ်းၵေႃႈဢဝ်ယႃႈႁဝ်းမႃးၼေႃႈ။ ဢၼ်ႁဝ်းယၢမ်ႈၵိၼ်သိုဝ်ႈလႄႈ မၼ်းထုၵ်ႇထုၵ်ႇၸိူင်ႉၼႆၵေႃႈ ဢၼ်ႁဝ်းယၢမ်ႈပဵၼ်ယေႃးၵႃႇတၢင်းပဵၼ်ႁဝ်းၼၼ်ႉၵေႃႈ ႁဝ်းႁၢင်ႈႁႅၼ်းမႃးလီလီ။ မၼ်းၵေႃႈမိူၼ်ဝူဝ်းၼၼ်ႉၼႃႇ။ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းၵေႃႈပၼ်မၼ်းၵိၼ်ယိူဝ်ႇၵိၼ်ယႃႇလီလီ ပၼ်မၼ်းၵိၼ်ၼမ်ႉဢိမ်ႇဢိမ်ႇဢႃႈ။ ၵမ်းၼႆႉ ပေႃးမၼ်းပၼ်မၼ်းၵိၼ်ယဝ်ႉၼႆၵေႃႈ ႁဝ်းႁၢင်ႈႁႅၼ်းလေႃႉ တႃႇတေဢဝ်မၼ်းမႃးၼၼ်ႉ လေႃႉႁဝ်းၵေႃႈတူၺ်းလီလီဢႃႈ မၼ်းလႅဝ်ၼႃႇ ဢမ်ႇလႅဝ်ၼႃႇ မၼ်းလီၼႃႇ ဢမ်ႇလီၼႃႇ ႁဝ်းၵေႃႈႁၢင်ႈႁႅၼ်းလႄႈ မၼ်းၶႅမ်ႉမူတ်းဢႃႈ။ လေႃႉမၼ်းၵေႃႈလီ ဝူဝ်းမၼ်းၵေႃႈဢိမ်ႇဢႃႈ။ ၵမ်းၼႆႉ ႁဝ်းလူဝ်ႇပဵၼ်ၵူၼ်းႁေႃႇမၼ်းမႃးၵႃႈၼႃႇ။ ပေႃးဢဝ်ၸႂ်ဝူဝ်းဝႃႈတႄႉ ဢမ်ႇလႆႈ ဢမ်ႇလႆႈ။ ပေႃးမၼ်းၵႂႃႇႁၼ်ယိူဝ်ႇႁၼ်ယႃႇ ၶႂ်ႈၵိုတ်းၵိၼ်တိၵ်းတိၵ်းဢႃႈ။ ပေႃးမၼ်းႁၼ်ၼမ်ႉၼႆ ၶႂ်ႈၵိုတ်းၵိၼ်တိၵ်းတိၵ်းဢႃႈ။ ပေႃးဢဝ်ၸႂ်မၼ်းဝႃႈၼႆ မၼ်းထိုင်ဢီႈပွၵ်ႈဢႃႈ။ ႁဝ်းဝႃႈလုၵ်ႉတီႈဝဵင်းမႃးၼႆၵေႃႈ မႃးတင်းၼမ်ႉလၢပ်ႈၼႆလႄႈ ႁဝ်းဝႃႈ ပေႃးမႃးႁၼ်ၼမ်ႉလၢပ်ႈ မၼ်းႁၼ်ယိူဝ်ႇ ႁၼ်ယႃႇ ႁၼ်ၼမ်ႉၵေႃႈ ၶႂ်ႈၵိုတ်းဢဝ်လူး။ ပေႃးမၼ်းႁႃတီႈၵိုတ်းၼႆၵေႃႈ ႁဝ်းၵေႃႈႁႃပၼ်မၼ်းၵိၼ်ၵႂႃႇလူးၼႆ ၵႂႃႇလႄႈ ယႃႇပေၵိုတ်း။ ပေႃးမၼ်းၶႂ်ႈၼူၵ်ႇဢိတ်းၼိုင်ႈၼႆၵေႃႈ ႁဝ်းတေဢဝ် ၵွပ်ႈပိူဝ်ႈ ပေႃးႁဝ်းတေလဵဝ်ႉသၢႆႉၼႆၵေႃႈ ႁဝ်းလူဝ်ႇဢဝ်ၸိူၵ်ႈမၼ်းၼၼ်ႉ တိုတ်ႉမႃးတၢင်းသၢႆႉၼၼ်ႉၼႃႇ ဢဝ်မႆႉၶွၼ်ႈၼၼ်ႉ ၽတ်ႉမၼ်းတၢင်းၶႂႃၼၼ်ႉၼႃႇ မၼ်းၸင်ႇလႆႈလဵဝ်ႉသၢႆႉၼၼ်ႉၼႃႇ။ မိူၼ်ႁဝ်းမႃးၵုင်ႇႁိူဝ်းမိၼ်ၼၼ်ႉၼႆ ပေႃးႁဝ်းၶႂ်ႈမႃးတၢင်းၽူၺ်းႁုင်းၼႆၵေႃႈ တၢင်းသဵၼ်ႈတၢင်းမိူင်းလႃးၼၼ်ႉၼႆၵေႃႈ ႁဝ်းလူဝ်ႇၵူၺ်ႈသၢႆႉၼၼ်ႉၼႃႇ။ ပေႃးႁဝ်းၶႂ်ႈမႃးတၢင်းၼွင်ၵုင်ႇၼႆၵေႃႈ ႁဝ်းလူဝ်ႇမႃးတၢင်းၶႂႃၼၼ်ႉၼႃႇ။ မၼ်းမီးသဵၼ်ႈတၢင်းမႃးသွင်သဵၼ်ႈလူး မႃးတီႈၼႆႈ။ ႁဝ်းတေလႆႈႁဵတ်းၸိူင်ႉၼၼ်ဝႃႈ။ ၵေႃႈၼႆ ပေႃးမၼ်းတေၵႂႃႇသိုဝ်ႈသိုဝ်ႈၼႆလႄႈ ဢဝ်ၸႂ်မၼ်းဝႃႈ ထၢင်ႇဝႃႈမၼ်းတေၵႂႃႇသိုဝ်ႈ မၼ်းၵႂႃႇသိုဝ်ႈလႆႈ ပေႃးႁဝ်းဢမ်ႇထိင်းလီလီ။ မၢင်ပွၵ်ႈမၼ်းၶႂ်ႈၼူၵ်ႇၶႂ်ႈၼႃၼႆၵေႃႈ ႁဝ်းလူဝ်ႇဢဝ်ၶွၼ်ႈၽတ်ႉမၼ်းၼႃႇ ၼင်ႇႁိုဝ်မၼ်းတေၸဵဝ်းမႃးဝႆးဝႆးၼၼ်ႉ။ မၼ်းၵေႃႈမိူၼ်ၸိူင်ႉၼၼ်ဝႃႈ ပေႃးဢဝ်ၸႂ်ဝူဝ်းဝႃႈ တေဢမ်ႇလႆႈ။ ႁၼ်ယိူဝ်ႇႁၼ်ယႃႇၼႆၵေႃႈ ၶႂ်ႈၵိၼ်ဢႃႈ၊ ႁၼ်ၼမ်ႉၼႆၵေႃႈ ၶႂ်ႈၵိၼ်ဢႃႈ။ ပေႃးႁၼ်ၵေႃႉႁၼ်ၵူႈ ၶႅၼ်းႁၢႆႉဢႃႈ၊ မၼ်းၶႂ်ႈၵႂႃႇတၢင်းလႂ်ဢႃႈ ၶႅၼ်းႁၢႆႉဢႃႈ။ ၵွပ်ႈပိူဝ်ႈၼၼ် ၼႂ်းလွင်ႈဢၼ် မဵဝ်းဢၼ်လီ မၼ်းလူဝ်ႇယိူင်ႈၼၼ်ႉၼႃႇ။ မဵဝ်းလီတႄႉ လူဝ်ႇယိူင်ႈယူႇ၊ လူဝ်ႇႁဵၼ်း လူဝ်ႇယိူင်ႈယူႇ။ မဵဝ်းမၼ်းလီတႄႉ မၼ်းလီယိူင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ပေႃးဢဝ်မၢၵ်ႇလေႃႉဝႃႈၼႆၵေႃႈ မိူၼ်ပေႃးသတိႁႅင်းပူၼ်ႉတီႈၼႃႇၼႆ မၢၵ်ႇလေႃႉဝူဝ်း ၵိင်ႇၸွမ်းၵူၼ်ႇဝူဝ်းၼၼ်ႉၼႃႇ။ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းမီးတီႈၼၼ်ႈ၊ မၼ်းမီးတီႈဢၼ်ႁူႉဢႃႈ၊ မၼ်းမီးတီႈဝူဝ်း၊ မၼ်းမီးတီႈမၢၵ်ႇလေႃႉမၼ်း၊ မၼ်းမီးတီႈသမႃႇထိ၊ မၼ်းမီးတီႈသတိ၊ မၼ်းမီးတီႈပိၺ်ႇၺႃႇ။ လူဝ်ႇဢဝ်ပိၺ်ႇၺႃႇတႅပ်းတတ်းၼၼ်ႉၼႃႇ။ ႁဝ်းတေလႆႈဝႆႉၸႂ်မိူၼ်ၼင်ႇ ၵူၼ်းႁေႃႇလေႃႉဝူဝ်းဢႃႈ။ ပေႃးဝႃႈႁေႃႇမႃးတိၵ်းတိၵ်းယဝ်ႉၼႆ ပေႃးမႃးၺႃးၵဵတ်ႉၼႆလႄႈ ႁဝ်းဝႃႈ ပေႃးမႃးတၢင်းယၢင်းလႃး မႃးတၢင်းၸဵင်းလဵၵ်းၵဝ်ႇၼၼ်ႉ ပေႃးတေၵႂႃႇသိုဝ်ႈသိုဝ်ႈၼႆ မၼ်းတေသိုပ်ႇၵႂႃႇယၢင်းလႃးၼႆႉ တေသိုပ်ႇၵႂႃႇၸဵင်းတၢင်ႇ တေသိုပ်ႇၵႂႃႇၼွင်ငိုၼ်း ၼွင်ႁွင်ႇ ၼွင်လိူဝ်ႇ ၼွင်ၵူမ် ၸိူဝ်းၼႆႉ တေပူၼ်ႉၵႂႃႇၵၢတ်ႇၽႃႉ ၸိူဝ်းၼႆႉ မၼ်းၸႂ်ႈသဵၼ်ႈတၢင်းႁဝ်းၼၼ်ႉ ႁဝ်းၵေႃႈလႆႈ တေလႆႈတိုဝ်ႉသၢႆၸိူၵ်ႈမႃးၽၢႆႇၶႂႃမိုဝ်းၼၼ်ႉၼႃႇ ဢဝ်ၶွၼ်ႉၽၢတ်ႇၽၢႆႇသၢႆႉ ယဝ်ႉၵေႃႈမႃးတိၵ်းတိၵ်း ပေႃးပူၼ်ႉမႃးယဝ်ႉၼႆ ႁႂ်ႈမႃးၺႃးၽူၺ်းႁုင်းၵဝ်ႇ ၵေႃႈၼႆ မၼ်းသမ်ႉၶိုၼ်ႈလွႆလူး ႁၢင်ႈႁႅၼ်းဝႆႉတႃႇတေၶိုၼ်ႈလွႆၼၼ်ႉၼႃႇ။ ၽၢတ်ႇမႃးတိၵ်းတိၵ်း ပေႃးပူၼ်ႉၽူၺ်းႁုင်းၵဝ်ႇယဝ်ႉၼႆ သမ်ႉမႃးထိုင်ၽူၺ်းႁုင်းမႂ်ႇ။ ၵေႃႈၼႆ ပေႃးတေၵႂႃႇသိုဝ်ႈသိုဝ်ႈၼႆ မၼ်းတေပဵၼ်ဝၢၼ်ႈပလွင် ယဝ်ႉၵေႃႈ ၶဝ်ႈၵႂႃႇဝၢၼ်ႈယၢင်းၶၢႆ ဢၼ်ၼၼ်ႉ မၼ်းသမ်ႉၸႂ်ႈသဵၼ်ႈတၢင်းႁဝ်း ႁဝ်းတေလႆႈၵူၺ်ႈမႃးတၢင်းၶႂႃ တေလႆႈသိုပ်ႇၶိုၼ်ႈမႃးတိၵ်းတိၵ်း ယဝ်ႉၵေႃႈ တေမီးတူၼ်ႈယၢင်းဝႆႉ ပေႃးပူၼ်ႉလူင်းမႃး ႁူဝ်လွႆ ၼႂ်းတၢင်းသၢမ်ယႅၵ်ႈၼၼ်ႉ ပေႃးလဵဝ်ႉတၢင်းၶႂႃၼႆ မၼ်းသမ်ႉတေၵႂႃႇတီႈ ၶၢတ်ႈဝၢၼ်ႈယၢင်းၼၼ်ႉၼႃႇ။ ၵႂႃႇပွၵ်ႈၶိုၼ်းၵႂႃႇတၢင်းၼွင်လိမ် ပႃႇလိမ်ၼွင်ၵုင်ႇၼၼ်ႉၼႃႇ။ သဵၼ်ႈတၢင်းႁဝ်းသမ်ႉ ဢမ်ႇၸႂ်ႈလူဝ်ႇၵႂႃႇတၢင်းၼၼ်ႉ၊ ႁဝ်းလူဝ်ႇမႃး ႁဝ်းလူဝ်ႇလဵဝ်ႉသၢႆႉ။ ပေႃးႁဝ်းလဵဝ်ႉသၢႆႉၼႆ ႁဝ်းလူဝ်ႇၸၼ်ၸိူၵ်ႈႁဝ်းၼႆႉ မႃးတၢင်းသၢႆႉ၊ ယၢပ်ႇၶွၼ်ႈႁဝ်းဝႆႉတၢင်းၶႂႃ၊ လူဝ်ႇလႆႈၽတ်ႉၸွမ်းၼၼ်ႉၼႃႇ။ ၵေႃႈၼႆ ပေႃးမၼ်းသိုပ်ႇလူင်းမႃးတိၵ်းတိၵ်းၼႆ မၼ်းမႃးယူႇတီႈပႃႇတူၼ်ႈယၢင်းၼၼ်ႉ။ ပေႃးႁဝ်းလူင်းမႃးတိၵ်းတိၵ်းၼႆ ပေႃးလဵဝ်ႉၶႂႃၼႆ မၼ်းတေၵႂႃႇတီႈထၢတ်ႈဢရိယႃႇၼၼ်ႉ။ ၵေႃႈၼႆ ၶိုၼ်းသိုပ်ႇမႃးသိုဝ်ႈသိုဝ်ႈၼႆႉ မၼ်းလူဝ်ႇလဵဝ်ႉၶႂႃၼၼ်ႉၼႃႇ။ ၶိုဝ်း သိုပ်ႇလူင်းမႃးသိုဝ်ႈသိုဝ်ႈ။ သမ်ႉၼႆ ပေႃးၵႂႃႇလဵဝ်ႉသၢႆႉၶိုၼ်းၼႆ သမ်ႉပွၵ်ႈၵႂႃႇၶိုၼ်းတီႈပႃႇၶႅမ် ပွၵ်ႈလူင်းၵႂႃႇတီႈ ဝၢၼ်ႈႁိၼ် ယၢင်းၶၢႆၶိုၼ်းၼႃႇ။ သဵၼ်ႈတၢင်းႁဝ်းသမ်ႉ ဢမ်ႇၸႂ်ႈတေၵႂႃႇၸိူင်ႉၼၼ်၊ ႁဝ်းသမ်ႉလူဝ်ႇလႆႈလင်လူင်းလွႆမႃး။ ပေႃးလူင်းလွႆမႃးယဝ်ႉ မႃးၺႃးဝၢၼ်ႈသၢင်ႇ။ ၵူၺ်းၵႃႈ ဝၢၼ်ႈသၢင်ႇၵေႃႈ ဢမ်ႇပႆႇၸႂ်ႈ ဢမ်ႇပႆႇလႆႈၵိုတ်းတိူဝ်ႉ၊ လူဝ်ႇလႆႈသိုပ်ႇမႃးတိၵ်းတိၵ်းဢႃႈ၊ လူဝ်ႇလႆႈၽတ်ႉမၼ်းမႃးတိၵ်းတိၵ်းဢႃႈ။ ပေႃးၽတ်ႉမၼ်းမႃးတိၵ်းတိၵ်း မၼ်းမႃးၺႃးတူင်ႈၼႃးၼႆႉ၊ ၼႂ်းတူင်ႈၼႃးၼၼ်ႉ ပေႃးလဵဝ်ႉသၢႆႉ မၼ်းတေၵႂႃႇဝၢၼ်ႈၼူၵ်ႉ။ ပေႃးပူၼ်ႉဝၢၼ်ႈၼူၵ်ႉၵႂႃႇ မၼ်းတေပဵၼ်ထၢတ်ႈမွၼ်လႆ၊ ပဵၼ်ဝၢၼ်ႈႁွႆ ဝၢၼ်ႈၵႂၢင် ဝၢၼ်ႈဢွႆႈ။ ၵူၺ်းၵႃႈ သဵၼ်ႈတၢင်းႁဝ်းၼႆႉ ဢမ်ႇၵႂႃႇတၢင်းၼၼ်ႉ၊ ႁဝ်းတေလႆႈၵႂႃႇသိုဝ်ႈသိုဝ်ႈၼႆႉ။ ပေႃးၵႂႃႇသိုဝ်ႈသိုဝ်ႈယဝ်ႉၼႆ သမ်ႉၺႃးဝၢၼ်ႈဝူဝ်းၼၼ်ႉၼႃႇ။ ပေႃးၺႃးဝၢၼ်ႈဝူဝ်း ပေႃးပူၼ်ႉဝၢၼ်ႈဝူဝ်းမႃးၼႆ မႃးၺႃးပႃႇႁဵဝ်ႈၶဝ် မႃးၺႃးလူင်မိူင်းၶဝ်ၼႆႉ။ ပေႃးတေသိုပ်ႇၵႂႃႇသိုဝ်ႈသိုဝ်ႈၼႆႉ မၼ်းပဵၼ်ဝၢၼ်ႈၸၢႆးဢႃႈ ၵမ်းၼႆႉ ပဵၼ်ဝတ်ႉဝၢၼ်ႈၸၢႆးဢႃႈ။ ပေႃးပူၼ်ႉဝတ်ႉဝၢၼ်ႈၸၢႆးယဝ်ႉၼႆ ပဵၼ်ဝၢၼ်ႈၸၢႆး၊ ပေႃးပူၼ်ႉဝၢၼ်ႈၸၢႆးယဝ်ႉ ပေႃးလူင်းသိုပ်ႇၵႂႃႇထႅင်ႈ လူင်းၵႂႃႇတိၵ်းတိၵ်းၼႆၵေႃႈ မၼ်းၵေႃႈပဵၼ် ဝၢၼ်ႇငူၵ်ႈ ဝၢၼ်ႇလွႆး ထႃႈၸွမ်လွႆးၼၼ်ႉၼႃႇ မၼ်းသမ်ႉဢမ်ႇၸႂ်ႈသဵၼ်ႈတၢင်းႁဝ်းမိူဝ်းတၢင်းၼၼ်ႉ။ ပေႃးဝႃႈမၼ်းတေ ပေႃးႁဝ်းၶီႇလေႃႉမႃးယဝ်ႉၼႆႉ ပေႃးႁဝ်းတူၺ်းၵႂႃႇၼႆႉ မၼ်းတေပဵၼ်ဝတ်ႉဝၢၼ်ႇၸၢႆး၊ ပေႃးႁဝ်းလဵဝ်ႉၵႂႃႇၼႆႉ မၼ်းတေမႃးသဵၼ်ႈတၢင်းထႃႈၸွမ်ၼၵ်းၼႆႉ။ ႁဝ်းတေလႆႈလဵဝ်ႉၵႂႃႇမႃးၼၼ်ႉၼႃႇ ဢဝ်သၢႆၸိူၵ်ႈ တိုတ်ႉမႃးၽၢႆႇၶႂႃ ဢဝ်ၶွၼ်ႉၽတ်ႉၽၢႆႇသၢႆႉ ယဝ်ႉၵေႃႈသိုပ်ႇမႃးတိၵ်းတိၵ်း။ ပေႃးသိုပ်ႇမႃးတိၵ်းတိၵ်းၼႆႉၵေႃႈ ၶိုၼ်ႈလွႆမႃးၵမ်းၼႆႉ။ ပေႃးဝႃႈၶိုၼ်ႈလွႆမႃးၼႆႉ သမ်ႉမႃးၺႃးသၢမ်တၢင်းထႅင်ႈ။ ပေႃးဝႃႈလဵဝ်ႉၽၢႆႇၶႂႃၼႆႉ သမ်ႉပွၵ်ႈၶိုၼ်းမိူဝ်းတီႈတပ်ႉ။ ပေႃးလဵဝ်ႉၽၢႆႇသၢႆႉၶိုၼ်ႈမႃးတိၵ်းတိၵ်းၼႆႉၼႃႇ ပေႃးမႃးထိုင်တီႈၵူၼ်ႇလွႆယဝ်ႉ သင်ဝႃႈသိုပ်ႇလူင်းၵႂႃႇသိုဝ်ႈသိုဝ်ႈၼႆႉ မၼ်းသမ်ႉၵႂႃႇဝၢၼ်ႇပႅၼ်ႈၼႃႇ ၵမ်းၼႆႉ။ ပေႃးလဵဝ်ႉၵႂႃႇတၢင်းသၢႆႉ ဢမ်ႇၵႂႃႇဝၢၼ်ႇလူမ်းဢႃႈ။ ၵူၺ်းၵႃႈ မၼ်းဢမ်ႇၸႂ်ႈသဵၼ်ႈတၢင်းႁဝ်းၼၼ်ႉ ႁဝ်းတေလႆႈလဵဝ်ႉမႃးတၢင်းၶႂႃ ၶိုၼ်ႈသၼ်လွႆမႃးၵေႃႈ မႃးၺႃးတီႈထႃႈၸွမ်ၼၵ်းလႄႈ။ ဢၼ်ၼၼ်ႉ မိူၼ်ၼင်ႇပဝ်ႇမၢႆ ဢၼ်တီႈႁဝ်းလူဝ်ႇလႆႈသိုပ်ႇယၢင်ႈတၢင်းမၼ်းၼၼ်ႉၵေႃႈ မၼ်းၵေႃႈမိူၼ်ၸိူင်ႉၼၼ်ၼၼ်ႉၼႃႇ။ ပဝ်ႇမၢႆႁဝ်းၼၼ်ႉ ႁဝ်းလုၵ်ႉတီႈႁိူၼ်းမႃးၼႆႉၵေႃႈ ႁဝ်းလူဝ်ႇမႃးထိုင်တီႈထၢတ်ႈၼၼ်ႉၼႃႇ။ မိူၼ်ၼင်ႇႁဝ်းႁဵတ်းၵၢၼ်တြႃးၼၼ်ႉၵေႃႈမိူၼ်ၵၼ်။ ပေႃးဢမ်ႇပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းတိူဝ်ႉၼႆၵေႃႈ ယႃႇပေၵိုတ်း ယႃႇပေလိုဝ်ႈ ယႃႇပေဢဝ်ၸႂ်ဝူဝ်းဝႃး။ တူဝ်လႆႈဢဝ်ၵူၼ်းႁေႃႇမၼ်းဝႃႈၼၼ်ႉၼႃႇ၊ ဝႆႉၸႂ်မိူၼ်ၼင်ႇၵူၼ်းႁေႃႇမၼ်းဝႃႈ။ မၸ်ႉၸျိမပတိပတႃၼၼ်ႉ ယေႃးၼိသေႃးမၼသိၵႃႇရၼၼ်ႉ ဢဝ်ၸႂ်ဝူဝ်းဝႃႈဢမ်ႇလႆႈ၊ ဢဝ်ၸႂ်လေႃႇဝႃႈဢမ်ႇလႆႈ၊ လူဝ်ႇဢဝ်ၵူၼ်းႁေႃႇမၼ်းဝႃႈဝႃႈ။ မႃးထိုင်ယဝ်ႉၵေႃႈ မၼ်းၵေႃႈဢမ်ႇသုမ်းမၼ်းၼႃႇ။ မၼ်းထိုင်တၢင်းယိူင်းဢၢၼ်းယဝ်ႉၵေႃႈ ဢၼ်တီႈႁဝ်းၶႂ်ႈမႃးၵေႃႈ မႃးထိုင်ယဝ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ပေႃးႁဝ်းၼင်ႈတြႃးၼၼ်ႉ ပေႃးႁဝ်းမေႃဝႆႉဝၢင်းၸႂ် ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆၵေႃႈ မိူၼ်ၼင်ႇၵူၼ်းႁေႃႇလေႃႉဢႃႈ။ ဢၼ်ၼႆႉ ပုတ်ႉထၸဝ်ႈတေႇသၼႃးဝႆႉၼၼ်ႉ ယေႃးၼိသေႃးမၼသိၵႃႇရၼၼ်ႉၼႃႇ ဝႆႉၸႂ်မိူၼ်ၼင်ႇၵူၼ်းႁေႃႇလေႃႉဝူဝ်းၼႆၼႃႇ။ ၵူၺ်းဝႃႈ ပေႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ သမ်ႉပဵၼ်ၵႃး။ တူဝ်ႁဝ်းၼၼ်ႉ ဝႆႉၸႂ်မိူၼ်ၼင်ႇၵႃးဝႃႈ။ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းမႃးၼၼ်ႉၼႆၵေႃႈ ႁဝ်းၵေႃႈတေလႆႈတူၺ်းလီလီ လူမ်းမၼ်းမီးဢမ်ႇမီး ၼမ်ႉမၼ်းမၼ်းမီးဢမ်ႇမီး သႂ်ႇတဵမ်တဵမ်။ ၵမ်းၼႆႉ ပေႃးႁဝ်းႁေႃႇၵႃးမႃးယဝ်ႉ တူဝ်ႁဝ်းၼႆႉ မၼ်းမိူၼ်ၼင်ႇပဵၼ်တူဝ်ၵႃးၼၼ်ႉၼႃႇ။ ၵႃးၼႆႉ မၼ်းလီမူတ်းဢႃႈ။ မၢင်ဢၼ်ၵေႃႈ မၼ်းပဵၼ်သင် သူၵ်ႈမၼ်းဢမ်ႇပေႃးလီ ပုတ်ႈမၼ်းဢမ်ႇပေႃးလီၵေႃႈ မၼ်းယင်းမႃးလႆႈယူႇ။ ႁဝ်းဝႃႈၸိူင်ႉၼၼ်ၵေႃႈ မိူၼ်ၼင်ႇၸၢမ်းမႃးယေးႁဝ်း မၢင်ပွၵ်ႈၶႃႁဝ်းၸဵပ်း ႁူဝ်ၶဝ်ႇႁဝ်းၸဵပ်း ၸိူင်ႉၼႆၵေႃႈ ပွင်ႇဝႃႈ ပုတ်ႈမၼ်းဢမ်ႇပေႃးၶႂ်ႈလီဢႃႈ။ ၵူၺ်းၵႃႈ မၼ်းမႃးလႆႈယူႇဢႃႈ ႁဝ်းႁူႉၼႃႇ။ မၼ်းၸႂ်ႈလႆႈတႄႉ ဢမ်ႇၸႂ်ႈ၊ ပေႃးမၼ်းႁၵ်းၵႂႃႇတႄႉ ဢမ်ႇၸၢင်ႈဝႃႈ။ မၼ်းတိုၵ်ႉလူမ်ယူႇတႄႉၵေႃႈ မိူၼ်ၼင်ႇပုတ်ႈမၼ်းၼႃႇ မၼ်းမီးသဵင်မေႃႈဢီးတေႃးဢွတ်းၵေႃႈ ယင်းမႃးလႆႈယူႇ။ ၵူၺ်းၵႃႈ ၵိုင်ႉၵၢင်ႉႁေႃႇဝႆးၵေႃႈ ဢမ်ႇလႆႈၼင်ႇၵဝ်ႇ၊ ႁေႃႇမႃးလွႆးလွႆးၼၼ်ႉၼႃႇ။ မၼ်းမိူၼ်ၸိူင်ႉၼၼ်ၼင်ႇၵဝ်ႇ။ တူဝ်ႁဝ်းၼႆႉ မၼ်းမိူၼ်ၼင်ႇၵႃးဝႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇႁဝ်းၼၼ်ႉ မၼ်းမိူၼ်ၼမ်ႉမၼ်းမၼ်းဝႃႈ။ ပေႃးဝႃႈၼမ်ႉမၼ်းမၼ်းလွၼ်ႉၼမ်ၼႆၼႆႉ မၼ်းဢမ်ႇပေႃးၶႅမ်ႉမၼ်းၼႃႇ၊ ၶိုၼ်ႈလွႆ ဢမ်ႇပေႃးၶႂ်ႈလႆႈ၊ ႁဵတ်းၵႂႃႇႁဵတ်းမႃး တၢႆၸွမ်းတၢင်းၼႃႇ။ ၵႃးၼၼ်ႉ မၼ်းဢမ်ႇၸၢင်ႈမႃးလႆႈ၊ ပေႃးၼမ်ႉမၼ်းဢမ်ႇမီးၵေႃႈ ဢမ်ႇမႃးလႆႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇႁဝ်းၼႆႉ မၼ်းမိူၼ်ၼမ်ႉမၼ်းဝႃႈ။ ၼမ်ႉမၼ်းမၼ်းလီၵႃႈႁိုဝ် ၶႅမ်ႉၵႃႈႁိုဝ် ၸႅတ်ႈၵႃႈႁိုဝ် ၵႃႈၶၼ်မၼ်းယႂ်ႇၵႃႈႁိုဝ်ၵေႃႈ ၵႃးၼႆႉ မၼ်းဝႆးၵႃႈၼၼ်ႉဝႃႈ။ ၸင်ႇဝႃႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ မၼ်းမိူၼ်ၼမ်ႉမၼ်းၵႃး၊ ပေႃးဢမ်ႇမီးၼမ်ႉမၼ်းၵေႃႈ မၼ်းဢမ်ႇမႃးလႆႈ။ ၵေႃႈၼႆ သၢမ်မႃးၼႆႉ ၸႂ်ႁဝ်းၼႆႉ မၼ်းမိူၼ်ၼင်ႇၵူၼ်းႁေႃႇမၼ်းဝႃႈ။ ၸႂ်ႁဝ်းၼၼ်ႉ မိူၼ်ၵူၼ်းႁေႃႇၵႃးဝႃႈ။ ၵမ်းၼႆႉ ၼိုင်ႈ ၵႃးၵေႃႈမီးယဝ်ႉ၊ သွင် ၼမ်ႉမၼ်းၵေႃႈမီးယဝ်ႉ၊ သၢမ် ၵူၼ်းႁေႃႇမၼ်းၵေႃႈမီးယဝ်ႉ။ သမ်ႉလူဝ်ႇႁူႉၸၵ်းသဵၼ်ႈတၢင်းမၼ်းဝႃႈ။ ႁဝ်းတေလႆႈႁဵတ်းၸိူင်ႉႁိုဝ်၊ ႁဝ်းတေလႆႈၵႂႃႇၸိူင်ႉႁိုဝ်၊ တေလႆႈလဵဝ်ႉသၢႆႉၼႃႇ လဵဝ်ႉၶႂႃၼႃႇ၊ တေလႆႈၵႂႃႇသိုဝ်ႈသိုဝ်ႈၼႃႇၼႆ ႁဝ်းလႆႈထၢမ်ပိူၼ်ႈၼၼ်ႉၼႃႇ။ မိူၼ်ၸိူင်ႉၼၼ်ၼင်ႇၵဝ်ႇၼႆႉ ဢၼ်ႁဝ်းမႃးၼင်ႈတြႃးၼၼ်ႉၼႆၵေႃႈ ႁဝ်းတေလႆႈႁဵတ်းၸိူင်ႉႁိုဝ်၊ ႁဝ်းတေလႆႈမေႃဝႆႉဝၢင်းၸႂ်ၸိူင်ႉႁိုဝ်ၼႆ ႁဝ်းလႆႈမႃးၽိုၵ်းၵၼ်ၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇဢႃႈ၊ မိူဝ်ႈႁဝ်းဢမ်ႇပႆႇႁူႉၸၵ်းသဵၼ်ႈတၢင်းၼႆၵေႃႈ ႁဝ်းတေလႆႈထၢမ်သဵၼ်ႈတၢင်းၼၼ်ႉၼႃႇ။ ႁဝ်းတေလႆႈႁဵတ်းၸိူင်ႉႁိုဝ်၊ ပေႃးႁဝ်းၵႆႉၵႂႃႇၵႆႉမႃးသေႇသေႇ ဢေႃႈ ဢၼ်ၼႆႉၶိုၼ်ႈလွႆ ဢၼ်ၼႆႉလဵဝ်ႉသၢႆႉ ဢၼ်ၼႆႉလဵဝ်ႉၶႂႃ။ ပေႃးမႃးတၢင်းၼႆႉ မၼ်းလူဝ်ႇလဵဝ်ႉ၊ မႃးတၢင်းၼႆႉလဵဝ်ႉ၊ မႃးသိုဝ်ႈသိုဝ်ႈ လဵဝ်ႉသၢႆႉလဵဝ်ႉၶႂႃ ၸိူင်ႉၼႆၼႆႉ။ ပေႃးႁဝ်းယၢမ်ႈမႃးယဝ်ႉၼႆၵေႃႈ မၼ်းယၢပ်ႇဢႃႈ၊ မၼ်းၵေႃႈမႃးငၢႆႈငၢႆႈလူမ်လူမ်ဢႃႈ။ ပေႃးႁဝ်းဢမ်ႇပႆႇႁူႉ ဢမ်ႇပႆႇယၢမ်ႈတိူဝ်ႉၼႆၵေႃႈ မၼ်းတေၵႂႃႇတၢင်းလႂ် ႁဝ်းဢမ်ႇႁူႉလူး။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇထၢမ်မၼ်းၵူၼ်းႁူႉၼၼ်ႉ မၼ်းၸင်ႇတေမႃးထိုင်လႆႈ။ မိူၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ႁဝ်းမီးတူဝ်မီးၸႂ် ႁဝ်းမီးဝေႇတၼႃႇ ႁဝ်းမီးၶၼ်ႇထႃႇတင်းႁႃႈယဝ်ႉၼႆ ၼင်ႇႁိုဝ်လႄႈ ႁဝ်းပေႃးတေႁွတ်ႈ ၸွတ်ႇထိုင်သဵၼ်ႈတၢင်းၼိပ်ႉပၢၼ်ႇၼၼ်ႉ ၼင်ႇႁိုဝ်ႁဝ်းပေႃးတေပိုတ်ႇၽၵ်းတူၼိပ်ႉပၢၼ်ႇလႆႈ ပေႃးတေပိၵ်ႉ ၽတ်ႉတူဢပႃႇယၽုမ်ႇလႆႈၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇလႆႈမႃးႁဵၼ်းႁူႉ လႆႈမႃးၽိုၵ်း။ သင်ဝႃႈႁဝ်းလႆႈမႃးပိုတ်ႇပၢင်တြႃးၼၼ်ႉၵေႃႈ ပိူဝ်ႈႁဝ်းမႃးၽိုၵ်းႁဵၼ်းႁူႉဢဝ်။ ပေႃးႁဝ်းယူႇႁင်းၵူၺ်းၼႆၼႆႉ မၼ်းဢမ်ႇႁူႉတေႁဵတ်းႁိုဝ်ဢႃႈ၊ မၼ်းယွမ်းတိၵ်းတိၵ်းဢႃႈ။ ပေႃးၼင်ႈတြႃး ဢၼ်ဝႃႈမၼ်းတေတူဝ်းတွၼ်း ပေႃးၶႂ်ႈမီး ပေႃးမၼ်းယွမ်း မိူဝ်ႈၼႆႉ 5 မိၼိတ်ႉ၊ မိူဝ်ႈၽုၵ်ႈ 10 မိၼိတ်ႉ၊ မိူဝ်ႈႁိုဝ်း 20 မိၼိတ်ႉဢႃႈ၊ ယွမ်းလူင်း ယွမ်းလူင်းတိၵ်းတိၵ်းဢႃႈ။ ဢၼ်မၼ်းတေလိူဝ်ၼႆႉ ဢမ်ႇမီး ပေႃးႁဝ်းၼင်ႈႁင်းၵူၺ်း။ ၵေႃႈၼႆ ပေႃးမႃးၼင်ႈၸွမ်းၵၼ်ၼႆ မိူၼ်ၼင်ႇႁဝ်းၶီႇႁိူဝ်းလမ်းလဵဝ်ၵၼ်။ ၵူၼ်းႁေႃႇမၼ်းၵေႃႈမီးလူး။ ဢမ်ႇလူဝ်ႇမႆႈၸႂ်သင်ဢၼ်ၼႆႉ တီႈဝႃႈ ပိူၼ်ႈၵႂႃႇတၢင်းဢွၵ်ႇႁႃႉ ၵႂႃႇတၢင်းတူၵ်းႁႃႉ သဵၼ်ႈတၢင်းၼႆႉ မၼ်းၵႂႃႇတၢင်းလႂ်ဢမ်ႇႁူႉၼႆ။ ပေႃးယူႇႁင်းၵူၺ်းၼႆ ပဵၼ်ၸိူင်ႉၼၼ်ၼႃႇ။ ပေႃးမႃးယူႇႁိူဝ်းလမ်းလဵဝ်ၵၼ်ၼႆၼႆႉ ပိူၼ်ႈပဵၼ်ၸိူင်ႉႁိုဝ်ၵေႃႈ ႁဝ်းပဵၼ်ၸိူင်ႉၼၼ်၊ ပိူၼ်ႈၼင်ႈလႆႈၵေႃႈ ႁဝ်းၼင်ႈလႆႈ၊ ပိူၼ်ႈၶီႇလႆႈၵေႃႈ ႁဝ်းၶီႇလႆႈ။ ၵူၼ်းႁေႃႇမၼ်းမီးယူႇလူး၊ ႁဝ်းတေမႆႈၸႂ်သင်၊ ႁဝ်းလူဝ်ႇၵတ်းၵတ်းယဵၼ်ယဵၼ်ၼၼ်ႉလႄႈ ၼင်ႈဢေးသေသေ ၼင်ႈၵတ်းၵတ်းယဵၼ်ယဵၼ် ၼင်ႈသပၢႆးသပၢႆးၵေႃႈ ၵႂႃႇၵၼ်ၼႃႇ။ ဢမ်ႇလူဝ်ႇမႆႈၸႂ်လူး၊ ႁိူဝ်းမၼ်းတေလူမ်ႉ မၼ်းဢမ်ႇလူမ်ႉ၊ မၼ်းတေထိုင် ဢမ်ႇထိုင်ၼႆၵေႃႈ သေတီႈႁဝ်းပေႃးမီးၵူၼ်းႁေႃႇယဝ်ႉၼႃႇ မၼ်းတေႁဵတ်းၸိူင်ႉႁိုဝ်ထႅင်ႈ။ သင်ဝႃႈႁဝ်းပေႃးႁဝ်းလူင်းၼႆၵေႃႈ မိူၼ်ၼင်ႇဝႅၼ်တူၵ်းၼမ်ႉၵေႃႈ ၼင်ႇၵဝ်ႇ ၸူမ်လူင်းတီႈတႂ်ႈၼမ်ႉ ပၢင်ႇလၢႆႇတိၵ်းတိၵ်း ၸူမ်လူင်းတီႈၼႂ်းဢေႃးၶႃႉလူင်သီႇမႄႈတိၵ်းတိၵ်း မၼ်းဢမ်ႇမီးမိူဝ်ႈၽုတ်းဢွၵ်ႇမႃးသေပွၵ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းမႃးၶီႇႁိူဝ်းလမ်းလဵဝ်ၵၼ်ယဝ်ႉ ၼင်ႇႁိုဝ်လႄႈ မၼ်းတေႁွတ်ႈၸွတ်ႇထိုင်တီႈၾင်ႇတၢင်းပုၼ်ႉၼၼ်ႉ ႁဝ်းၵေႃႈလူဝ်ႇမီးၵူၼ်းႁေႃႇမၼ်း၊ ႁဝ်းၵေႃႈလႆႈယူႇၸွမ်းၵၼ် ပေႉတူဝ်ပေႉၸႂ်မိူၼ်ၵၼ်။ ပေႃးႁဝ်းယူႇႁင်းၵူၺ်းၼႆႉ မၼ်းႁဵတ်းလႆႈဢႃႈ မၼ်းႁဵတ်းယၢပ်ႇ။ ပေႃးႁဝ်းမႃးၸၢင်ႈတိုဝ်းၵမ်ၸွမ်းၵၼ်ၼႆၵေႃႈ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ။ ပေႃးႁဝ်းဝႃႈႁဝ်းထဝ်ႈ ဢၼ်ပိူၼ်ႈထဝ်ႈလိူဝ်ႁဝ်းၵေႃႈမီး၊ ပေႃးႁဝ်းဝႃႈႁဝ်းၼုမ်ႇ ဢၼ်ပိူၼ်ႈၼုမ်ႇလိူဝ်ႁဝ်းၵေႃႈမီး၊ ပေႃးဝႃႈႁဝ်းယွမ်ၼႆ ဢၼ်ပိူၼ်ႈယွမ်လိူဝ်ႁဝ်းၵေႃႈမီး၊ ပေႃးဝႃႈႁဝ်းပီးၼႆၵေႃႈ ဢၼ်ပိူၼ်ႈပီးလိူဝ်ႁဝ်းၵေႃႈမီးဢႃႈ။ မၼ်းၵေႃႈသုင်သၼ်ၵၼ်ၼၼ်ႉၼႃႇ။ ဢေႃႈ ပိူၼ်ႈၵေႃႈယင်းႁဵတ်းလႆႈယူႇလူး၊ ပိူၼ်ႈၵေႃႈထဝ်ႈလိူဝ်ၵဝ်၊ ပိူၼ်ႈၵေႃႈယင်းပဵၼ်ယေႃးၵႃႇမိူၼ်လိူဝ်ၵဝ်ၼႆႉ ပိူၼ်ႈယင်းႁဵတ်းလႆႈယူႇလူး၊ ပိူၼ်ႈလႆႈၸၢင်ႈတိုဝ်းၵမ်လႆႈယူႇလူး၊ ၵဝ်ၵေႃႈထုၵ်ႇတီႈႁဵတ်းလႆႈ ၵဝ်ၵေႃႈထုၵ်ႇတီႈၸၢင်ႈတိုဝ်းၵမ်လႆႈ ၼႆ။ မၼ်းႁဵတ်းႁႂ်ႈႁဝ်းပေႉတူဝ်ပေႉၸႂ် ႁဵတ်းႁႂ်ႈႁဝ်းမီးလွင်ႈတၢင်းၶတ်းၸႂ်။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းမီးလွင်ႈတၢင်းယွၼ်ႇယၢၼ်းတိၵ်းတိၵ်းဢႃႈ။ ပေႃးႁဝ်းယူႇႁင်းၵူၺ်း ႁဵတ်းႁင်းၵူၺ်းၼႆ ပေႃးမၼ်းမီးၵေႃႉမီးၵူႈ ၼိပ်ႉပၢၼ်ႇၼၼ်ႉ ပေႃးႁဝ်းယူႇၼႆ မၼ်းၵိူတ်ႇလႆႈၵူႈတီႈ။ ပေႃးႁဝ်းမေႃဝႆႉဝၢင်းၸႂ်ၼၼ်ႉ ႁဝ်းမေႃႁူႉၵူဝ် မေႃႁူႉဢၢႆၼၼ်ႉၼႃႇ။ ပေႃးႁဝ်းတေၽိုၼ်ႉၵေႃႈ ႁဝ်းဢမ်ႇႁတ်းၽိုၼ်ႉ၊ ႁဝ်းတေၼိုင်ၵေႃႈ ဢမ်ႇႁတ်းၼိုင်၊ တေလုၵ်ႉၵေႃႈ ဢမ်ႇႁတ်းလုၵ်ႉၼၼ်ႉၼႃႇ။ ပေႃးႁဝ်းၼိုင် ႁဝ်းၽိုၼ်ႉ ႁဝ်းလုၵ်ႉၵေႃႈ မိူၼ်ၼင်ႇႁဝ်းဝႅၼ်တူၵ်းၼမ်ႉဢႃႈ။ ႁိူဝ်းၼႆႉ မၼ်းတိုၵ်ႉၵႂႃႇလူး မိူဝ်ႈလဵဝ်ၼႆႉ တိုၵ်ႉၽၢႆးၶဝ်ႈယူႇမႃး ၼႂ်းသၢမ်ပုၼ်ႈၼႆႉ မၼ်းၽၢႆးၶဝ်ႈမႃးပုၼ်ႈၼိုင်ႈယဝ်ႉၼႃႇ။ ပေႃးဝႅၼ်တူၵ်းၵေႃႈ ၸူမ်ဢႃႈ။ ဝႆႉၸႂ်ၸိူင်ႉၼႆ မၼ်းၸင်ႇတေထိုင်လႆႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ တၢၼ်ႇမၼ်းတေထိုင်ၼႆႉ မၼ်းယၢပ်ႇဢိတ်းဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၸင်ႇတေမီးၵၢၼ်ပိုတ်ႇပၢင်တြႃး ပိုတ်ႇႁိူဝ်းသင်ႇၽေႃးၼႆႉၼႃႇ ႁဝ်းဝႃႈ ႁၢင်ႈႁႅၼ်းႁိူဝ်းဝႆႉ ၼႆႉ မိူၼ်ၽြႃးပုတ်ႉထၸဝ်ႈႁဝ်း ဢၼ်ႁဝ်းတႅမ်ႇၸၢတ်ႈယူႇတီႈၼႂ်းဝိႁၢၼ်ၼႆႉ ၶႂ်ႈမီးၵူႈဝတ်ႉယူႇ တီႈၼႆႈၼႆႉ မၼ်းပႆႇႁၼ်တိူဝ်ႉ။ ပေႃးတၢင်ႇဝတ်ႉတၢင်ႇဝႃး ၼႂ်းဝဵင်းၼႂ်းသင်ၼႆႉ ၶဝ်ၶႂ်ႈႁဵတ်းဝႆႉလူးၼႃႇ။ ႁဵတ်းႁိူဝ်းသင်ႇၽေႃး ၼူၵ်ႉႁၢင်ႇသႃႇလူင်ၼႆႉၵေႃႈ ၽြႃးပုတ်ႉထၸဝ်ႈႁဝ်းၸူးဝႆႉၵေႃႈ ၵႂၵ်းဢဝ်မိုဝ်း ၵူၼ်းတင်းၼမ်ၼၼ်ႉၼႃႇ ၸဝ်ႈသင်ႇၶႃႇၶဝ်ၼႃႇ ယူႇၼႂ်းႁိူဝ်း ပေႃးတဵမ်မူတ်းမူတ်းဢႃႈ။ မႃးလႄႈ ၽႂ်ၶႂ်ႈမိူဝ်းၼိပ်ႉပၢၼ်ႇ ပေႃးၽႂ်ၶႂ်ႈမႃးၵေႃႈမႃးလႄႈ မႃးၶိုၼ်ႈၶီႇႁိူဝ်းလႄႈ ႁိူဝ်းၼႆႉ ယင်းမီးတီႈဝၢງႈမၼ်းၼမ်ယူႇ။ မၢင်ၵေႃႉၵေႃႈ သမ်ႉလၢၵ်ႈဝူဝ်းမႃး၊ မၢင်ၵေႃႉ လၢၵ်ႈတိုၵ်းငိုၼ်းမႃး၊ မၢင်ၵေႃႉ လၢၵ်ႈလုၵ်ႈလၢၵ်ႈလၢၼ်မႃး၊ မၢင်ၵေႃႉၵေႃႈ သမ်ႉလၢၵ်ႈႁႆႈလၢၵ်ႈသူၼ်လၢၵ်ႈၼႃးမႃးၼၼ်ႉၼႃႇ။ မိူဝ်းတႄႉ ၶႂ်ႈမိူဝ်းယူႇၶႃႈ၊ ၵူၺ်းၵႃႈ ၶႃႈမီးလုၵ်ႈ တေဢဝ်လုၵ်ႈမိူဝ်းၸွမ်း၊ ၶႃႈမီးလၢၼ် တေဢဝ်လၢၼ်မိူဝ်းၸွမ်း၊ ၶႃႈမီးဝူဝ်းမီးၵႂၢႆး တေဢဝ်ဝူဝ်းဢဝ်ၵႂၢႆးမိူဝ်းၸွမ်း၊ ၶႃႈမီးလူတ်ႉမီးၵႃး တေဢဝ်လူတ်ႉဢဝ်ၵႃးမိူဝ်းၸွမ်း၊ ၶႃႈမီးၽူဝ်မီးမေး တေဢဝ်ၽူဝ်ဢဝ်မေးမိူဝ်းၸွမ်း။ မၼ်းလႆႈၼႃႇ။ ပေႃးပေႉၸႂ်ၵေႃႈ ယႃႇပေဢဝ်သင်မႃး ဝၢင်းပႅတ်ႈသဵင်ႈသဵင်ႈၼႃႇ။ တီႈၼႆႈတႄႉ မၼ်းမီးတဵမ်တဵမ်ထူၼ်ႈထူၼ်ႈဢႃႈ။ ဢမ်ႇလူဝ်ႇမႆႈၸႂ်သင်ဢႃႈ၊ ဢမ်ႇလူဝ်ႇမႆႈၸႂ်ဝႃႈ လုၵ်ႈႁဝ်းတေမႃးလဵင်ႉ ဢမ်ႇလဵင်ႉ၊ ဢမ်ႇလူဝ်ႇမႆႈၸႂ်ဝႃႈ တေဢိုပ်းၶဝ်ႈဢိုပ်းၼမ်ႉ၊ ဢမ်ႇလူဝ်ႇမႆႈၸႂ်ဝႃႈ တေဢမ်ႇမီးႁိူၼ်းယူႇ၊ ဢမ်ႇလူဝ်ႇမႆႈၸႂ်ဝႃႈ ပေႃးဢမ်ႇႁဵတ်းၼႃး ဢမ်ႇလႆႈၵိၼ်ၶဝ်ႈ ဢမ်ႇၸႂ်ႈၼႆ။ မၼ်းတိုၼ်းမီးတဵမ်တဵမ်ထူၼ်ႈထူၼ်ႈ၊ ၶႂ်ႈလႆႈသင်ၵေႃႈ တဵမ်ထူၼ်ႈ၊ ၶႂ်ႈမီးဝူၼ်ႉ ၶႂ်ႈလႆႈသင်ၵေႃႈ မၼ်းတဵမ်ထူၼ်ႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ဢႃႈ။ မိူင်းၼိပ်ႉပၢၼ်ႇၼၼ်ႉဝႃႈၼၼ် မၼ်းပဵၼ်မိူင်းတီႈၼိၸႃႉၼၼ်ႉၼႃႇ၊ ပဵၼ်မိူင်းသၼ်တိသုၶ ပဵၼ်မိူင်းဢမတထၢတ်ႈ။ မၼ်းမီးတဵမ်တဵမ်ထူၼ်ႈထူၼ်ႈၼႃႇ၊ ဢမ်ႇလူဝ်ႇမီးတၢင်းႁိူဝ်ႈတၢင်းမွႆႈ၊ ဢမ်ႇလူဝ်ႇမႆႈၸႂ် ဝႃႈလုၵ်ႈႁဝ်းတေတူၺ်းႁႃႉ မေးႁဝ်းတေတူၺ်း ၽူဝ်ႁဝ်းတေတူၺ်းႁႃႉ ပီႈၼွင်ႉႁဝ်းတေတူၺ်းႁႃႉ ၵူဝ်ဢမ်ႇမီးငိုၼ်းမီးၶမ်း ၵူဝ်ဢမ်ႇမီးငိုၼ်းၸၢႆႇ ၵူဝ်ဢမ်ႇမီးၶဝ်ႈၵိၼ် ၵူဝ်ဢမ်ႇမီးၽၵ်းၵိၼ် ၵူဝ်ဢမ်ႇမီးႁႆႈမီးသူၼ်ၼႆႉ ဢမ်ႇလူဝ်ႇမႆႈၸႂ်ဝႃႈ မၼ်းမီးတဵမ်တဵမ်ထူၼ်ႈထူၼ်ႈသဵင်ႈသဵင်ႈဝႃႈ ပေႃးသူပေႉၸႂ်ၵေႃႈ ပွႆႇပႅတ်ႈလႄႈမႃး။ ဢၼ်ၼႆႉ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၵႃႈ ဢၼ်ပိူၼ်ႈႁဵတ်းဝႆႉတီႈၼႂ်းဝိႁၢၼ်ၼႆႉ ၶႂ်ႈမီးၵူႈဝတ်ႉၵူႈၵျွင်းၼေႃႈ။ မၼ်းမီးဢထိပ်ႉပႄႇမၼ်းၼၼ်ႉ ၼၼ်ႉၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆၸိူင်ႉၼၼ်ၸႂ်ႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၢင်ပွၵ်ႈမၢင်ၽဝ်ႇၼႆႉ ႁဝ်းတေမႃးႁဵတ်းၵၢၼ်လီၵၢၼ်မျၢတ်ႈၼၼ်ႉ ႁဝ်းသမ်ႉတတ်းၸႂ်လုၵ်ႈ လုၵ်ႈႁဝ်း လုၵ်ႈႁဝ်းၼႆႉ ပေႃးႁဝ်းမႃးၼႆႉ ၶဝ်ဢမ်ႇမီးသင်ၵိၼ်ယဝ်ႉ ႁိူၼ်းႁဝ်းၼႆႉ ဢမ်ႇမီးၽႂ်တူၺ်းယဝ်ႉ ႁႆႈၼႃးသူၼ်ႁဝ်းၼႆႉ ဢမ်ႇမီးၽႂ်တူၺ်းယဝ်ႉ ၸိူင်ႉၼႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ဢၼ်ၼၼ်ႉၼႃႇ မၼ်းယွမ်းၽႃႇယွမ်းဝၢင်းဝႃႈ။ ႁဝ်းဝႃႈ ဢမ်ႇၸႂ်ႈဝႃႈ ဝၢင်းတေႃႇၸူဝ်ႈသုတ်းပၢၼ်ၼေႃႈ။ ၼႂ်းၸူဝ်ႈဢၼ် 10 ဝၼ်း 11 ဝၼ်းၵူၺ်းတႄႉၵေႃႈ ႁဝ်းဢမ်ႇမီးၵေႃႈ ပိူၼ်ႈပဵၼ်လႆႈယူႇ။ လိူဝ်သေဢမ်ႇမီးသင်ၵေႃႈ လူဝ်ႇဢဝ်ဢၢႆႇသေႃးထႅပ်းဝႆႉၵမ်းၼိုင်ႈၵေႃႈလႆႈ။ မၼ်းယဝ်ႉသေပွၵ်ႈၵေႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ထိုင်တီႈႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃၸုၼ်ႉ မေႃၽႃႇ မေႃဝၢင်း ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်။ ၵၢၼ်တီႈဢၼ်ႁဝ်းႁဵတ်းယူႇၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၵေႃႈ မၼ်းပႆႇယဝ်ႉ ဢမ်ႇတူဝ်ႈတၼ်းသေပွၵ်ႈဢႃႈ။ တေႃႈၼႆႉ ထိုင်တၢႆၵေႃႈ ဢမ်ႇပႆႇတူဝ်ႈတၼ်းတိူဝ်ႉ၊ ထိုင်တၢႆၵေႃႈ ဢမ်ႇပႆႇတၼ်း။ မိူၼ်ၼင်ႇၸိူင်ႉၼၼ်ၼႃႇ မိူၼ်ၼင်ႇမိူဝ်ႈၵူႈပွၵ်ႈပွၵ်ႈၼႆႉ ၸဝ်ႈမႁႃႇသီႇဝၼၼ်ႉ မၼ်းပဵၼ်ၸဝ်ႈၵမ်ႇမထၢၼ်းလူင်ဝႃႈ၊ သွၼ်တြႃးၼႆႉ ၵတ်ႉၶႅၼ်ႇဝႃႈ၊ ထမ်းပိတၵၢတ်ႈသၢမ်ၵွင်ၵေႃႈလႆႈဝႃႈ။ ပေႃးဝႃႈမၼ်းမႃးသွၼ်တြႃးပၼ်လုၵ်ႈၼွင်ႉတပႄးမၼ်းယဝ်ႉၼႆ ၵူႈပွၵ်ႈၼႆႉ ၵူၼ်းမၼ်းၼမ်လူး၊ ၵူၼ်းပိူၼ်ႈႁဵတ်းတြႃးၼၼ်ႉ မီးဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းၼႃႇ ပိူၼ်ႈမႃးႁဵတ်းတြႃး။ ၵေႃႈလႆႈ ၵေႃႈမၼ်းပဵၼ်ၶၢဝ်းယၢမ်းတီႈဢၼ်ပိူၼ်ႈႁႃတြႃးၵၼ်။ ၵွပ်ႈပိူဝ်ႈမိူဝ်ႈ 100,000 ပီ ၽြႃးပုတ်ႉထၸဝ်ႈႁဝ်းတေၵိူတ်ႇၼၼ်ႉၼႃႇ ၵေႃႈလႆႈ တီႈလႂ်ၵေႃႈ ပိူၼ်ႈလိုဝ်းလင်ၵၼ်ဝႃႈ ဢေႃႈ ၽြႃးပုတ်ႉထၸဝ်ႈၵိူတ်ႇယဝ်ႉၼႆ ၵေႃႈလႆႈ ၵေႃႈပိူၼ်ႈၶႂ်ႈႁႃတၢင်းဢွၵ်ႇပူၼ်ႉ။ ဢၼ်ၸႃႉပဵၼ်သြႃႇ ဢွၼ်ႁူဝ်ထူဝ်းၼႃႈပိူၼ်ႈၵေႃႈ မၼ်းၵေႃႈဝႃႈမၼ်းပဵၼ်ၽြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၶၢဝ်ႇမၼ်းပေႃးလိုဝ်းလင်ၵႂႃႇၼႂ်းၸုမ်ပူတီႇဝိပ်ႇၼၼ်ႉ။ ၵွပ်ႈပိူဝ်ႈၼၼ် မိူဝ်ႈၶၢဝ်းယၢမ်းၼၼ်ႉ မၼ်းပဵၼ်ၶၢဝ်းယၢမ်းတီႈပိူၼ်ႈႁႃတြႃးၵၼ်တႄႉတႄႉ။ လွင်ႈၵႃႉလွင်ႈၶၢႆ လွင်ႈၵူႈသၢမ်သႅၼ်ပိူင်ၼၼ်ႉ ပိူၼ်ႈဢမ်ႇပႃးၸႂ်ဝႃႈ။ ဢၼ်ပႃးၸႂ်လိူဝ်ပိူၼ်ႈၼႆႉ ႁႃတြႃးဝႃႈ။ ပႃးၸႂ်လိူဝ်ပိူၼ်ႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ မၼ်းၵေႃႈၸင်ႇလႆႈသင်ႇသင်ႇသွၼ်သွၼ် လုၵ်ႈၼွင်ႉတပႄးမၼ်းၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ ပဵၼ်ရႁၢၼ်းတႃႇၵႂႃႇ၊ ၵေႃႉလႂ်ၵေႃႉၼၼ်ႉၵေႃႈ ပဵၼ်ဢရိယႃႇၵႂႃႇ။ ပဵၼ်ရႁၢၼ်းတႃႇၵႂႃႇ ပဵၼ်ဢရိယႃႇၵႂႃႇ။ ပေႃးပဵၼ်ၸိူင်ႉၼၼ်ၼႆ မီးၸဝ်ႈပႃးၼိုင်ႈၼႆႉ မၼ်းပဵၼ်ရႁၢၼ်းတႃႇ မၼ်းသမ်ႉလႆႈဢၽိၺ်ႇၺၢၼ်ႇဝႃႈ မၼ်းႁူႉၸႂ်ပိူၼ်ႈ သၢၼ်ၵေႃႈသၢၼ်လႆႈ၊ ႁူႉၸႂ်ပိူၼ်ႈၵေႃႈ ႁူႉၸႂ်ပိူၼ်ႈလႆႈ။ ၵေႃႈၼႆ မၼ်းၸင်ႇလႆႈတူၺ်းထိုင်သြႃႇ ၸဝ်ႈသီႇဝၼၼ်ႉ။ ဢေႃႈ သြႃႇလူင်ႁဝ်း ဢၼ်မႃးသွၼ်ၵမ်ႇမထၢၼ်းပၼ်ႁဝ်းၼႆႉ ၸွင်ႇမၼ်းလႆႈတြႃးၼႃႇၼႆ မၼ်းၵေႃႈဢဝ်မၼေႃးမယိထိတ်ႉၼၼ်ႉၼႃႇ ဢဝ်ၸႂ်မၼ်းဝူၼ်ႉတူၺ်း ၸႂ်ဢၼ်သြႃႇမၼ်းၼၼ်ႉ မၼ်းယင်းပဵၼ်သင်လူးၼႆ ယင်းတိုၵ်ႉပဵၼ်ပုထုၸၼႃႇယူႇ ဢရိယႃႇၵေႃႈ ဢမ်ႇပႆႇပဵၼ်လူး ၼႆဝႃႈ။ ၵေႃႈၼႆ ပေႃးပဵၼ်ၼၼ်မႃး ၵၢင်ၼႂ်ၸဝ်ႉမႃးၼႆၵေႃႈ မၼ်းၵေႃႈဝိၼ်သၢၼ်မႃး ၵေႃႈၼႆ ပေႃးဝိၼ်သၢၼ်မႃး မႃးယူႇသွင်ၼႃႈ သြႃႇမၼ်းၼႆၵေႃႈ မႃးၶုပ်းဝႆႈ။ ဢေႃႈ သြႃႇၸဝ်ႈႁဝ်းၶႃႈ ၶႃႈတပႄးၼႆႉ ၶႂ်ႈယွၼ်းထၢမ်ဢိတ်းၼိုင်ႈ ၵဝ်ဢမ်ႇတၼ်း ၼႆဝႃႈ။ ၸဝ်ႈႁဝ်းတေႁဵတ်းႁိုဝ်။ ၵဝ်တေဢွၵ်ႇပိၼ်ႇဍပၢတ်ႈ ၼႆ။ ဢမ်ႇပဵၼ်သင် ပေႃးၸဝ်ႈႁဝ်းပိၼ်ႇဍပၢတ်ႈမႃးယဝ်ႉၵေႃႈ ၶႃႈတေပႂ်ႉ။ မိူဝ်ႈၼၼ်ႉၵေႃႈ ဢမ်ႇတၼ်း လႆႈၼတ်ႉၵေႃႉၼႆႉၵေႃႉၼၼ်ႉဝႆႉ လူဝ်ႇပဵၼ်ၵၢၼ်ဢၼ်ၼၼ်ႉ ပဵၼ်ၵၢၼ်ဢၼ်ၼႆႉၼၼ်ႉၼႃႇ ၵၢၼ်မၼ်းၼမ်ၼႃႇလူး တင်ႈတႄႇၸဝ်ႉထိုင်လၢၼ်ၼႆႉ။ ယိင်ႈပဵၼ်သြႃႇၵမ်ႇမထၢၼ်းလူင် ယိင်ႈပဵၼ်သြႃႇတီႈဢၼ်သွၼ်ပရိယတ်ႉပတိပတ်ႉၼႆႉ ၶႅၼ်းမီးတူဝ်တၼ်းၵမ်းလဵဝ်ဢႃႈ ဢၶိင်ႇမၼ်းမီးၼႃႇ။ ပေႃးတိုၼ်ႇ ၵႂႃႇတုင်းသွမ်းမႃး ပေႃးပွၵ်ႈမႃး မီးၵူၼ်းမႃးၵၢပ်ႈသွမ်း လူႇသွမ်း မီးၵူၼ်းမႃးႁဵၼ်းပရိယတ်ႉ မီးၵူၼ်းမႃးပတိပတ်ႉ ၸိူင်ႉၼႆၼႆႉ မီးၶၢဝ်းယၢမ်းၵေႃႈ မိူဝ်ႈၵိၼ်ၶဝ်ႈ ပေႃးၵိၼ်ၶဝ်ႈၵေႃႈ လူဝ်ႇသွၼ်တြႃး လူဝ်ႇသင်ႇသွၼ်ပရိယတ်ႉ ၵမ်းပိူၼ်ႈသမ်ႉ ၼိမူၼ်းၵႂႃႇတၢင်းၼႆႉတၢင်းၼၼ်ႉ မၼ်းမီးမိူဝ်ႈတူဝ်ႈမိူဝ်ႈတၼ်းၼႃႇ ႁဝ်းႁၼ်သင်ႇၶႃႇ မီးၸိုဝ်ႈသဵင်လိုဝ်းလင်ၼၼ်ႉ။ မၢင်ပွၵ်ႈ ပေႃးႁဝ်းၶႂ်ႈၵႂႃႇထူပ်းၼႆႉ ဢမ်ႇငၢႆႈငၢႆႈလူး။ မိူၼ်ၸိူင်ႉၼၼ်ၼႃႇ ႁဝ်းဝႃႈ မိူၼ်ၼင်ႇမိူင်းလၢင်းႁဝ်းၼႆႉၵေႃႈ မိူၼ်ၼင်ႇၸဝ်ႈဝုၼ်းတိပ်ႉၼၼ်ႉၼႃႇ လႃႈလီႈၵႂႃႇထူပ်းၵေႃႈ ဢမ်ႇလႆႈ ယွၼ်ႉၼၼ် ၵူၼ်းမၼ်းၵိုၼ်းမၼ်းၼမ်ၼႃႇလူး။ မၼ်းမိူၼ်ၸိူင်ႉၼၼ်ၼၼ်ႉၼႃႇ မၼ်းၵေႃႈပဵၼ်ၸဝ်ႈၵမ်ႇမထၢၼ်းဝႃႈ သွၼ်တႄႉသွၼ်ပိူၼ်ႈယူႇ ၵူၺ်းၵႃႈ တူဝ်ၸဝ်ႈၵဝ်ႇဢမ်ႇပႆႇႁူႉဝႃႈ။ ၵေႃႈၼႆ မၼ်းသမ်ႉဝႃႈ သြႃႇမၼ်းၸိုဝ်ႈႁိုဝ် ၸဝ်ႈႁဝ်းၶႃႈဝႃႈ ၸဝ်ႈႁဝ်းၼႆႉ ထိုင်တၢႆၵေႃႈ ဢမ်ႇတၼ်းၼႆယဝ်ႉ ၼႆဝႃႈ။ မိူဝ်ႈလဵဝ်ၼႆႉ မၵ်ႉတြႃး ၽူဝ်ႇတြႃးၼႆႉ ၸဝ်ႈႁဝ်းယင်းဢမ်ႇလႆႈ ၼႆဝႃႈ။ မၵ်ႉၼိုင်ႈၵေႃႈဢမ်ႇလႆႈ ၽူဝ်ႇၼိုင်ႈၵေႃႈဢမ်ႇလႆႈ ၼႆ။ ဢဝ် မၼ်းတူၵ်းၸႂ်ဝႃႈ ၵမ်းၼႆႉ မၼ်းႁူႉလႆႈထိုင်တၢၼ်ႇၼႆႁႃႉ ၼႆဝႃႈ။ ၸႂ်ႈတႄႉၼႆ ၼႆ။ ၵဝ်ၼႆႉ ၵုမ်ႇၵႃႈသင်ႇသင်ႇသွၼ်သွၼ်ပိူၼ်ႈၵႃႈၼႆႉ တြႃးပဵၼ်ၸိူင်ႉႁိုဝ် ၼိပ်ႉပၢၼ်ႇပဵၼ်ၸိူင်ႉႁိုဝ်ၼႆ ၵဝ်ယင်းဢမ်ႇႁူႉလူး၊ မၼ်းဝႃႈၵေႃႈၸႂ်ႈတႄႉၼႆ။ ပေႃးဝႃႈမၼ်းဝႃႈၸိူင်ႉၼႆယဝ်ႉ မၼ်းၵေႃႈဝိၼ်သၢၼ်ပႅတ်ႈဢႃႈ။ ၵေႃႈၼႆ မၼ်းၵေႃႈမွၵ်ႇဝႃႈ မၼ်းယၢပ်ႇသင်တြႃးၼႆ ၵဝ်ၵေႃႈႁဵတ်းဝၼ်းသွင်ဝၼ်းၵေႃႈလႆႈဢႃႈ၊ တၢင်းႁူႉၵေႃႈ ပေႃးၼမ်ပေႃးတၼ်းၼႆ ၼမ်ၼမ်ၵေႃႈ ဢမ်ႇပူၼ်ႉ 7 ဝၼ်းၵေႃႈ တိုၼ်းပဵၼ်ရႁၢၼ်းတႃႇၵမ်းလဵဝ်ဢႃႈ ၼႆဝႃႈ။ မႃႇၼမၼ်းယႂ်ႇၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းႁူႉဝႃႈမၼ်းမီးပိင်ႇၺႃႇ၊ ၵွပ်ႈပိူဝ်ႈဝႃႈ မၼ်းႁူႉဝႃႈမၼ်းသွၼ်တြႃးၵတ်ႉၶႅၼ်ႇၼၼ်ႉ မၼ်းၵေႃႈၶတ်းၸႂ်ၵႂႃႇ ၼႂ်းထိူၼ်ႇၼႂ်းပႃႇ ၸၢင်ႈတိုဝ်းၵမ်တြႃးၼႆႉ 40 ပီပၢႆဝႃႈ ၸင်ႇတေလႆႈဝႃႈ၊ ပေႃးၸမ်ပေႃးတေတၢႆဢႃႈ ၸင်ႇတေလႆႈတြႃးဝႃႈ။ မႃႇၼၼႆႉၵေႃႈ လီၵူဝ်ၼင်ႇၵဝ်ႇ၊ တၢင်းႁူႉၼမ်ၼႆႉၵေႃႈ ယူႇလၢႆၼႆႉ မၼ်းပေႃးလီႁူႉၼမ်ဢႃႈ၊ ႁူႉဢိတ်းဢိတ်းၵေႃႈလႆႈဢႃႈ၊ ပေႃးႁူႉၼမ်ၵေႃႈ သုၵ်ႉသၵ်ႉၼမ်ၵူၺ်း။ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၼႆႉ ၵွပ်ႈပိူဝ်ႈပိင်ႇၺႃႇတၢင်းႁူႉၼမ်ပူၼ်ႉတီႈလႄႈ မၼ်းၵိုင်ႉၵၢင်ႉပဵၼ်ရႁၢၼ်းတႃႇၵမ်းလဵဝ်ဢႃႈ။ ပေႃးလႆႈထွမ်ႇတြႃးၶွင်ၸဝ်ႈဢသၸ္ၸိၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵေႃႈၼႆ ပေႃးမႃးထွမ်ႇတြႃးၽြႃးပဵၼ်ၸဝ်ႈ ဢၼ်ၸႃႉပဵၼ်လုၵ်ႈၼွင်ႉ ဢၼ်မႃးၸွမ်းမၼ်းၼႆႉ ပိူၼ်ႈတူၵ်းပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ ၵူၺ်းၵႃႈ တူဝ်မၼ်းၸဝ်ႈၼႆႉ ယင်းဢမ်ႇပႆႇပဵၼ် တိုၵ်ႉပဵၼ်သေႃးတႃႇပၼ်ႇယူႇ။ ၵွပ်ႈပိူဝ်ႈသင် ၵူၼ်းတီႈမီးပိင်ႇၺႃႇတၢင်းႁူႉၼမ်ၼႆႉ ယုမ်ႇၽွင်ႈ မၼ်းယုမ်ႇၽွင်ႈ ဝူၼ်ႉၵႂႃႇဝူၼ်ႉမႃးၵၼ်ဝႃႈ ၸႂ်ႈႁႃႉ ဢမ်ႇၸႂ်ႈႁႃႉ ၸိူင်ႉၼႆ။ မိူၼ်ၼင်ႇသိုၵ်းလူင် တပ်ႉလူင်လႄႈ မၼ်းတေဢွၵ်ႇၼိုင်ႈပွၵ်ႈၼႆႉ မၼ်းငၢႆႈငၢႆႈၼၼ်ႉၼႃႇ၊ မၼ်းဢမ်ႇၸႂ်ႈၵိုင်ႈၵၢင်ႈ တေဢွၵ်ႇလႆႈၵမ်းလဵဝ်၊ မၼ်းလူဝ်ႇႁၢင်ႈႁႅၼ်းမႃႉ ႁၢင်ႈႁႅၼ်းၸၢင်ႉ ႁၢင်ႈႁႅၼ်းၶဝ်ႈၽၵ်း ႁၢင်ႈႁႅၼ်းသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ ႁၢင်ႈႁႅၼ်းၵွင်ႈ ႁၢင်ႈႁႅၼ်းၼၢၵ်ႈၵွၼ်ႇၼႃႇ။ ၵႃႈၸူဝ်ႈမၼ်းတေဢွၵ်ႇတပ်ႉသိုၵ်းၼႆႉ မၼ်းတေလႆႈၸႂ်ႉဝေးလႃးႁိုင်ဢိတ်းၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းငၢႆႈငၢႆႈဝႃႈ တေလႆႈတြႃးၼၼ်ႉ၊ ပေႃးဝႃႈပူၼ်ႉမႃးယူႇ 2 ပၢတ်ႈ မွၵ်ႈ 15 ဝၼ်းၼႃႇ ၸင်ႇတေလႆႈတြႃးဝႃႈ။ ဢၼ်မၼ်းလႆႈတြႃးၼၼ်ႉၼႆႉၵေႃႈ ၵွပ်ႈပိူဝ်ႈ လၢၼ်မၼ်းၼင်ႇၵဝ်ႇဢႃႈ မႃးထၢမ်တြႃးတီႈၽြႃးပုတ်ႉထၸဝ်ႈႁဝ်း တီႈလွႆၵိတ်ႉၸၵုတ်ႈၼၼ်ႉ။ မၼ်းမႃးထၢမ်ၸိူင်ႉႁိုဝ်ၼႆ ဝႆႈသႃထိုင်ၽြႃးပုတ်ႉထၸဝ်ႈႁဝ်းဝႃႈ မီးလွင်ႈသင် သြႃႇသုမႃးၵေႃႈလႆႈ ပႃးလႆႈၵေႃႈယဝ်ႉ ၼႂ်းၵိူင်းတိတ်ႉထိၵေႃႈလႆႈ ၽၢႆႇလႂ်ၵေႃႈယဝ်ႉ ၶႃႈဢမ်ႇပေႃးၸႂ်ဝႃႈ ၵႂၢမ်းသင်ႇသွၼ်ၶဝ်ၼႆႉ ၶႃႈဢမ်ႇလႆႈၸႂ်ဝႃႈ။ မၼ်းဝႃႈၸိူင်ႉၼၼ်ၼႃႇ၊ မၼ်းၵေႃႈမၢႆထိုင်ၽြႃးပုတ်ႉထၸဝ်ႈႁဝ်းသွၼ်ၵေႃႈ မၼ်းလႆႈၸႂ်ၼၼ်ႉၼႃႇ။ လီယဝ်ႉဢႃႈၼႆ ဢၼ်တၢင်းႁူႉ ဢၼ်မႂ်းဢမ်ႇလႆႈၸႂ်ၼၼ်ႉၵေႃႈ မႂ်းၵေႃႈထုၵ်ႇလီလႆႈၸႂ်ၸွမ်းမႂ်းဝႃႈ၊ ဢၼ်ႁူႉၼၼ်ႉၵေႃႈ ဢမ်ႇထုၵ်ႇလီလႆႈၸႂ်ဝႃႈ၊ ဢမ်ႇထုၵ်ႇလီၸိူၵ်ႈဝႃႈ။ ပေႃးပဵၼ်ၸိူင်ႉၼၼ်ၼႃႇ ၸဝ်ႈသႃႇရိပုတ်ႉတရႃႇၼႆႉ ယင်းတိုၵ်ႉထွမ်ႇတြႃးယူႇၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၵမ်းလဵဝ်၊ ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉဢႃႈ။ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ ပဵၼ်ရႁၢၼ်းတႃႇၵႂႃႇ ၸႂ်ႉၶၢဝ်းယၢမ်း 15 ဝၼ်းၼႃႇ။ တေႃႇထိုင်လိူၼ် 4 လွင်ႈ 1 ၶမ်ႈ တေႃႇထိုင်လိူၼ် 4 လပ်းဢႃႈ ၸင်ႇတေလႆႈတြႃး။ လႆႈမိူဝ်ႈလိူၼ် 4 လွင်ႈ 15 ၶမ်ႈၼၼ်ႉ။ ဢၼ်ၼႆႉမၼ်းၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇ။ ၵၢၼ်တြႃးဢၼ်ဝႃႈၼၼ်ႉၵေႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၵၼ်ၼႆႉၵေႃႈ ၶိုဝ်းႁဝ်းပွင်ႇၸႅင်ႈလႅင်းၸႂ်ၼၼ်ႉၼႃႇ။ ယူႇလၢႆလႄႈ တြႃးၼႆႉ မၼ်းလူဝ်ႇဢဝ်ၼမ် မၼ်းလူဝ်ႇသုၵ်ႉသၵ်ႉၼမ်၊ ႁူႉဢၼ်ၼိုင်ႈဢၼ်လဵဝ်ၵေႃႈပေႃး။ ယႃႇပေၵႂႃႇႁႃႁဵတ်ႇႁႃၽူၼ်မၼ်းယူႇတိၵ်းတိၵ်း။ ဢၵျွင်းဢၼ်လမ်ႇလွင်ႈမၼ်းတႄႉ ႁဝ်းလူဝ်ႇႁဵတ်း ႁဵတ်ႇသုၶၼၼ်ႉ ပိူၼ်ႈႁွင်ႉဝႃႈ ဢၼတ်ႉတၼၼ်ႉ။ တူဝ်ၵိလေႇသႃႇတင်းသဵင်ႈၼႆႉ မၼ်းပဵၼ်ဢတ်ႉတၼၼ်ႉၼႃႇ၊ ပဵၼ်ၵဝ်ၼၼ်ႉၼႃႇ။ တႃႇတေဢဝ်ၵဝ်ဢွၵ်ႇလႆႈၼၼ်ႉၵေႃႈ ပဵၼ်ဢမ်ႇၸႂ်ႈၵဝ်ၼၼ်ႉၼႃႇ။ ဢၼ်ဢမ်ႇၸႂ်ႈၵဝ်ၼႆႉ ပဵၼ်သင်၊ ပဵၼ်ဢၼတ်ႉတ။ ႁဵတ်ႇတုၵ်ႉၶၼႆႉ ပဵၼ်ၵဝ် ပဵၼ်ဢတ်ႉတ။ မီးလုၵ်ႈမီးလၢင်း ဝူၼ်ႉလွင်ႈလုၵ်ႈလွင်ႈလၢၼ် ဝူၼ်ႉလွင်ႈႁေႃလွင်ႈႁိူၼ်း ဝူၼ်ႉလွင်ႈဢုတ်ႉၸႃႇၶူဝ်းၶွင်ငိုၼ်းၶမ်း ဝူၼ်ႉလွင်ႈပီႈ ဝူၼ်ႉလွင်ႈၸိူဝ်ႉၶိူဝ်း ၸိူဝ်းၼႆႉၼႆႉ မၼ်းပဵၼ်ဢတ်ႉတၼွၵ်ႈသဵင်ႈသဵင်ႈ။ တႄႉယူႇလၢႆလႄႈ ပေႃးႁဝ်းပွႆႇလႆႈၽႃႇလႆႈၵေႃႈ မၼ်းလီ။ ၵူၺ်းၵႃႈ ၵႃႈၸူဝ်ႈတေပွႆႇလႆႈၽႃႇလႆႈ ဢၼ်ဝႃႈၼၼ်ႉၵေႃႈ ပေႃးဝႃႈမၼ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆႉ မၼ်းၵႂႃႇတိၵ်းတိၵ်းၵႃႈၸႂ်ၼႆႉ။ ပေႃးဝႃႈမၼ်းႁၼ်ၸဵပ်းမႃးယဝ်ႉၼႆႉ ပိူၼ်ႈၼႆႉ မၼ်းႁၢႆၵႂႃႇသဵင်ႈသဵင်ႈ လိူဝ်သေၵဝ်ၵူၺ်း ဢၼ်မၼ်းမီးယူႇၼႆႉ။ ယူႇလၢႆ ပေႃးမၼ်းၸဵပ်းမႃးယဝ်ႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈမႃးယဝ်ႉၼႆႉ မၼ်းလီဢႃႈ၊ မၼ်းလီသိုဝ်ႈ မၼ်းႁဵတ်းႁႂ်ႈၸႂ်ႁဝ်းၼိမ်ဢႃႈ။ မၼ်းၸဵပ်းယူႇၵေႃႈ ၸႂ်မၼ်းၼိမ်ဢႃႈ။ ဢၼ်ၸႂ်မၼ်းပိဝ်ၼႆႉ မၼ်းတုၵ်ႉၶလိူဝ်သေ ဢၼ်မၼ်းၸဵပ်းၵွၼ်ႇၼႃႇ ပေႃးတေဝႃႈတႄႉ။ မၢင်ပွၵ်ႈၼႆႉ တိုၼ်းၶိုၼ်းၼႆႉ ႁဝ်းၼွၼ်းလပ်း ဝူၼ်ႉၵေႃႉၼႆႉ ဝူၼ်ႉႁႃၵေႃႉၼႃႇ ဝူၼ်ႉႁႃၵေႃႉၼႆႉ မႆႈၸႂ်ဢၼ်ၼႆႉ မႆႈၸႂ်ဢၼ်ၼၼ်ႉ မိူင်းလႅင်းပႅတ်ႈလၢႆလၢႆ သမ်ႉပဵၼ်ယေႃးၵႃႇယွၼ်ႉမၼ်းထႅင်ႈ။ တႃႇႁဝ်းမႃးတူၺ်းၸဵပ်းတူၺ်းတုၵ်ႉၶ ပေႃးႁဝ်းၽၢၼ်ႇၸဵပ်းၽၢၼ်ႇတုၵ်ႉၶလႆႈၼႆႉ ပေႃးၸဵပ်းတုၵ်ႉၶႁၢႆၵႂႃႇၼႆႉ ၵတ်းယဵၼ်ၵမ်းလဵဝ်ဢႃႈ။ မၼ်းမီးဢႃႈ လွင်ႈဢၼ်မႆႈၸႂ် လွင်ႈဢၼ်ၶီၸႂ်မႆႈၸႂ် လွင်ႈၵေႃႉၼႆႉၵေႃႉၼၼ်ႉ။ မၼ်းပဵၼ်တႃႇၼဝိသုတ်ႉထိ သီႇလဝိသုတ်ႉထိ ၸိတ်ႉတဝိသုတ်ႉထိယဝ်ႉၼႃႇ။ ဝိသုတ်ႉထိၼႆႉ ပိူၼ်ႈႁွင်ႉဝႃႈ ၸိုၼ်ႈပွတ်ႈၶၢဝ်သႂ်ဝႃႈ။ ဢၼ်ၼႆႉ မၼ်းလီပဵၼ်လီဢဝ်ဢႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းၸဵပ်းၵူၼ်ႈၶိုၼ်ႈမႃးတီႈတူဝ်ႁဝ်းယဝ်ႉၼႆၵေႃႈ ႁဝ်းယႃႇပေၵူဝ်။ တူၺ်းၵႂႃႇတိၵ်းတိၵ်း ၵမ်းပေႃးယဝ်ႉ မၼ်းတေႁၢႆဢႃႈ။ ပွႆႇမၼ်းတိၵ်းတိၵ်း ယႃႇပေၵႂႃႇယူႇၸမ်မၼ်းပူၼ်ႉ ယႃႇပေပွႆႇမၼ်းပူၼ်ႉ။ ဢၼ်လႂ်သေဢၼ်ၼၼ်ႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းဝၢင်းတီႈဢၼ်ၸႂ်ႁူႉဢႃႈ။ ယႃႇပေၵႂႃႇဝၢင်းတီႈဢၼ်တူဝ်ၸဵပ်းၼၼ်ႉ ႁႂ်ႈဝၢင်းတီႈဢၼ်ႁူႉၸဵပ်းဢႃႈ။ ဢၼ်တူဝ်ၸဵပ်းၼႆႉ မၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉဢႃႈ၊ မိူၼ်ၼင်ႇမၢၵ်ႇလေႃႉၵိင်ႇၸွမ်းၵူၼ်ႇဝူဝ်းၶွင်မၼ်းယူႇယဝ်ႉ။ ႁဝ်းလူဝ်ႇဝႆႉၸႂ်မိူၼ်ၵူၼ်းႁေႃႇမၼ်းၼႆႉ ၵႂႃႇတိၵ်းတိၵ်းၵူၺ်း ၵႂႃႇတိၵ်းတိၵ်း မၼ်းပႆႇထိုင်တၢင်းတိူဝ်ႉၼႆ ႁဝ်းလူဝ်ႇသိုပ်ႇသၢႆ ယၢင်ႈမႃးတိၵ်းတိၵ်းၵေႃႈယဝ်ႉဢႃႈ၊ ပေႃးမၼ်းထိုင်ယဝ်ႉၵေႃႈယဝ်ႉဢႃႈ။ မၼ်းမီးဝိထီး မၼ်းမီးလၢႆးမၼ်း။ ပေႃးႁဝ်းလႃႈလီႈႁဵတ်းၵႂႃႇၼႆ ပေႃးႁဝ်းဢမ်ႇႁူႉလၢႆးမၼ်းၼႆၵေႃႈ ပေႃးမၼ်းၸဵပ်းမႃး ႁဝ်းဢမ်ႇၶႂ်ႈၶၢမ်ႇၼႃႇ။ မိူဝ်ႈမၼ်းၸႂ်ပိဝ် ၵေႃႈသမ်ႉဝႃႈၸႂ်ပိဝ်ၼႃႇ၊ ပေႃးမၼ်းၸဵပ်းမႃးၼႆၵေႃႈ သမ်ႉဝႃႈၸဵပ်းၼႃႇ၊ ႁဝ်းတေဢဝ်သင်တႄႉ ႁဝ်းၵေႃႈဢမ်ႇႁူႉ။ ပေႃးမိူဝ်ႈၸႂ်ပိဝ် ၸႂ်သုၵ်ႉသၵ်ႉၵေႃႈ သမ်ႉဝႃႈ ၸႂ်ၼႆႉပဵၼ်သင်ၵေႃႈဢမ်ႇႁူႉ ပေႉပိဝ်ၼႃႇ ပေႉဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်။ ၵေႃႈၼႆ ပေႃးမၼ်းၼိမ်မႃးၼႆ သမ်ႉဝႃႈ ပေႃးၸႂ်ၼိမ်မႃး သမ်ႉၸဵပ်းဢႃႈလူး ၵမ်းၼႆႉ။ ၵေႃႈၼႆ ပေႃးၸဵပ်းၵေႃႈ သမ်ႉဝႃႈၸဵပ်း။ ၸဵပ်းၼႆႉၵေႃႈ မၼ်းပဵၼ်ထမ်းလူး၊ ထမ်းၼႆႉၵေႃႈ ပဵၼ်ၸဵပ်းလူး။ ၸဵပ်းတုၵ်ႉၶ တုၵ်ႉၶၵေႃႈ ပဵၼ်တြႃးလူး၊ တြႃးၵေႃႈ ပဵၼ်တုၵ်ႉၶၼႃႇ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးၼၼ်ႉၼႃႇ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃးၼၼ်ႉၼႃႇ။ ပေႃးႁဝ်းၶႂ်ႈႁၼ်တြႃးၽြႃးၵေႃႈ ႁဝ်းယႃႇပေၵူဝ် ႁဝ်းယႃႇပေပၢႆႈၸဵပ်း ပၢႆႈတုၵ်ႉၶၼၼ်ႉ မၼ်းၼမ်ၵိုဝ်းၵေႃႈလီၵၼ်ၼၼ်ႉ ၸႂ်ႁဝ်းတေၼိမ်လႆႈ။ ၵိလေႇသႃႇဢၼုလေႃးမၺၢၼ်ႇၼၼ်ႉ မၼ်းတေမႃးၸူႉတီႈဢၼ်ၸဵပ်းၼၼ်ႉၼႃႇ။ ပေႃးႁဝ်းယွမ်းႁပ်ႉလႆႈၼႆၵေႃႈ တၼ်ႇႁႃႇဢၼ်ဝႃႈၼႆႉ မၼ်းတေတူၵ်းၵႂႃႇ။ ပေႃးႁဝ်းဢမ်ႇယွမ်းႁပ်ႉလႆႈၼႆၵေႃႈ တၼ်ႇႁႃႇၼႆႉ မၼ်းတေႁဵတ်းၵၢၼ်ၵမ်းလဵဝ်ဢႃႈ။ ပေႃးတၼ်ႇႁႃႇႁဵတ်းၵၢၼ်ၼႆၵေႃႈ ဢုပႃႇတၢၼ်ႇၼႆႉႁဵတ်းၵၢၼ်။ ဢၼ်ၼႆႉမၼ်းပဵၼ်ႁဵတ်ႇတႃႇတေလႆႈၵႂႃႇၵိူတ်ႇၵႂႃႇတၢႆထႅင်ႈဢႃႈ။ မၼ်းပဵၼ်ႁဵတ်ႇၼႂ်းဢၼႃႇၵၢတ်ႈတၢင်းၼႃႈထႅင်ႈဢႃႈ။ ပေႃးႁဝ်းၵုမ်ႇၵႂႃႇဝူၼ်ႉ လွင်ႈတႂ်ႈလွင်ႈၼိူဝ် ၼိပ်ႉၸၢၵ်ႈတူဝ်ႁဝ်းၸႂ်ႁဝ်းယူႇၼႆၵေႃႈ ႁဝ်းတေလႆႈၵိူတ်ႇထႅင်ႈဢႃႈ။ ပေႃးၵိူတ်ႇၵေႃႈတၢႆထႅင်ႈဢႃႈ။ ပေႃးမၼ်းၵိူတ်ႇပဵၼ်ၵူၼ်းၼႆၵေႃႈလီယူႇ ၵူဝ်ၵႂႃႇဢမ်ႇပဵၼ်ၼၼ်ႉၼႃႇ မၼ်းလူင်းတၢင်းတႂ်ႈပႆၼမ်ဢႃႈ။ ယႃႇပေထၢင်ႇဝႃႈမၼ်းပဵၼ်ငၢႆႈၼႃႇ ၵူၼ်းၼႆႉမၼ်းပဵၼ်ယၢပ်ႇၼႃႇ။ ၽြႃးပဵၼ်ၸဝ်ႈႁဝ်း ပုတ်ႉထၸဝ်ႈႁဝ်း တႅၵ်ႈၼိူင်းဝႃႈ တႃႇတေၵိူတ်ႇၶိုၼ်ႈမႃးပဵၼ်ၵူၼ်းၼၼ်ႉ ဝႃႈၼႆ ဢမ်ႇငၢႆႈငၢႆႈဝႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ပိူင်တႅၵ်ႈမၼ်းမီးသွင်ပိူင်ဢႃႈ။ ၼိုင်ႈၼႆႉၼႃႇ ဢဝ်ၶဵမ်တႅင်းဝႆႉၼႂ်းလူၵ်ႈၵမ်ႇၽႃႇႁဝ်းၼႆႉ။ သွင်မႃးၼႆႉ လုၵ်ႉဢဝ်တီႈမိူင်းသၢင်ပုၼ်ႉ ၶၢဝ်းတၢင်းမၼ်းၼႆႉ ဢၢၼ်ႇႁူဝ်မိုၼ်ႇယူဝ်ႇၸၼႃႇ ဢၢၼ်ႇႁူဝ်သႅၼ်ယူဝ်ႇၸၼႃႇ ဢဝ်ၶဵမ်ၼၼ်ႉၼႃႇ ဝိုတ်ႉလူင်းမႃးတီႈမိူင်းသၢင် မိူင်းၽူမ်းၼၼ်ႉ လူင်းမႃးလႄႈ ၶဵမ်သွင်ဢၼ်ၼႆႉ ပေႃးတိူဝ်ႉၵေႃႈ ယင်းၸၢင်ႈတိူဝ်ႉၵၼ်ယူႇဢႃႈ။ မၢင်ပွၵ်ႈၵေႃႈ ယင်းၸၢင်ႈမႃးၺႃး မႃးတိူဝ်ႉၵၼ်ယူႇဢႃႈ။ ၵူၺ်းၵႃႈ တၢၼ်ႇတေမႃးၵိူတ်ႇပဵၼ်ၵူၼ်းၼႆႉ ယၢပ်ႇလိူဝ်ၼၼ်ႉထႅင်ႈဝႃႈ။ ၸဵၼ်ႇၸႃႇတူၺ်းလီလီ မၼ်းယၢပ်ႇၼႃႇ မၼ်းငၢႆႈၼႃႇ ပဵၼ်ၵူၼ်းၼႆႉ မၼ်းငၢႆႈငၢႆႈၼၼ်ႉၼႃႇ။ ဢၼ်ၼႆႉၵေႃႈ ၼိုင်ႈ သွင်မႃးၼႆႉၶႃႈ မိူၼ်ၼင်ႇတဝ်ႇတႃဝွတ်ႇ တီႈယူႇၼႂ်းၼမ်ႉပၢင်ႇလၢႆႇဝႃႈ 100 ပီၼၼ်ႉ သမ်ႉၽုတ်းႁူဝ်ဢွၵ်ႇမႃးၼိုင်ႈပွၵ်ႈဝႃႈ။ ၵေႃႈၼႆ ၸင်ႇတေမီး ဢႅင်ႇဝူဝ်းၼၼ်ႉ ဢၼ်ပဵၼ်မူၼ်းမူၼ်းဝႆႉ ဢၼ်ပိူၼ်ႈသႂ်ႇတီႈဢၼ်ဢႅင်ႇဝူဝ်းၼၼ်ႉ မၼ်းသမ်ႉၸူမ်ၽူးဝႆႉတီႈၼမ်ႉပၢင်ႇလၢႆႇၼၼ်ႉ ၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇၼၼ်ႉ ပေႃးယွၼ်ႉလူမ်းၽတ်ႉဢွၵ်ႇတၢင်း ၽတ်ႉမႃးတၢင်းဢွၵ်ႇ ပိဝ်ၵႂႃႇတၢင်းတူၵ်း။ ပေႃးဝႃႈလူမ်းၽတ်ႉမႃးတၢင်းတူၵ်း ပိဝ်မႃးတၢင်းဢွၵ်ႇ။ ပေႃးလူမ်းၽတ်ႉၵႂႃႇတၢင်းႁူၼ်ၼိူဝ် သမ်ႉပိဝ်မႃးတၢင်းႁူၼ်တႂ်ႈ။ ပေႃးလူမ်းၽတ်ႉမႃးတၢင်းႁူၼ်တႂ်ႈ သမ်ႉပိဝ်မႃးတၢင်းႁူၼ်ၼိူဝ်။ ၵူၺ်းၵႃႈ 100 ပီၼၼ်ႉ တဝ်ႇၼႆႉ တဝ်ႇတႃဝွတ်ႇၼႆႉ သမ်ႉၽုတ်းႁူဝ်ဢွၵ်ႇမႃးၼိုင်ႈပွၵ်ႈ ၵပ်းဢႅင်ႇလေႃႉ လႄႈ ႁူးလေႃႉၼၼ်ႉၼႃႇ ယင်းၸၢင်ႈမႃးသုပ်းၺႃးၵၼ်ယူႇဝႃႈ။ ႁဝ်းဝႃႈဢၼ်ၼႆႉၵေႃႈ မၼ်းပေႃးၶႂ်ႈယၢပ်ႇယူႇယဝ်ႉဝႃႈ။ မၼ်းဢမ်ႇၸႂ်ႈငၢႆႈငၢႆႈ မၼ်းတေမႃးသုပ်းၺႃးၵၼ်ၼႃႇ။ သမ်ႉဝႃႈ 100 ပီၼႆႉ တဝ်ႇတႃဝွတ်ႇ သမ်ႉၽုတ်းႁူဝ်ဢွၵ်ႇမႃးၼိုင်ႈပွၵ်ႈၵူၺ်း သမ်ႉႁိုဝ်မႃးၺႃးသႂ်ႇတီႈဢၼ်ႁူးလေႃႉလီလီတႄႉ မၼ်းၶႂ်ႈယၢပ်ႇဢေႃႈ။ ယၢပ်ႇဝႃႈယၢပ်ႇဢႃႈ မၼ်းဢမ်ႇၸႂ်ႈၶွင်ငၢႆႈငၢႆႈဢႃႈ။ မၢင်ပွၵ်ႈမၢင်ၽဝ်ႇၼႆႉ ယင်းၸၢင်ႈသုပ်းၺႃးၵၼ်ယူႇဝႃႈ။ ၵူၺ်းၵႃႈ တႃႇတေၵိူတ်ႇပဵၼ်ၵူၼ်းၼႆႉ သမ်ႉယၢပ်ႇလိူဝ်ၼၼ်ႉထႅင်ႈဝႃႈ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ မၼ်းငၢႆႈငၢႆႈ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈၼၼ် ႁဝ်းမႃးၵိူတ်ႇပဵၼ်ၵူၼ်းၼၼ်ႉဝႃႈၼႆႉ မၼ်းၵၢမ်ႇလီၸိုင်ၼႆႉ တႃႇတေမႃးပဵၼ်ပုတ်ႉထၸဝ်ႈၼၼ်ႉၼႆႉၵေႃႈ ပေႃးဢမ်ႇပဵၼ်ၵူၼ်းၵေႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၽြႃးပုတ်ႉထၸဝ်ႈႁဝ်းၼၼ်ႉ မႃးပဵၼ်မိူင်းၵူၼ်းၼႃႇ ၸင်ႇတေပဵၼ်ပုတ်ႉထၸဝ်ႈလႆႈ။ တႃႇတေပဵၼ်ပၸ်ႉၸေႇၵပုတ်ႉထၼၼ်ႉၼႆႉၵေႃႈ တေလႆႈမႃးၵိူတ်ႇမိူင်းၵူၼ်းၼင်ႇၵဝ်ႇ လူဝ်ႇမႃးပဵၼ်ၼႂ်းမိူင်းၵူၼ်းၼႆႉ မိူင်းၶူင်းၵၢင်ၼႆႉ။ ၵေႃႈၼႆ တႃႇတေပဵၼ် ဢၵ်ႉၵရသႃႇဝၵ မႁႃႇသႃႇဝၵၼၼ်ႉၼႆႉၵေႃႈ တေလႆႈမႃးၵိူတ်ႇၼႂ်းမိူင်းၵူၼ်းၼင်ႇၵဝ်ႇ။ တႃႇတေပဵၼ်ၽြႃးဢရႁၼ်ႇၸိူဝ်းၼႆႉၵေႃႈ မၼ်းယူႇလႆႈ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ၵၢမ်ႇလီ တေႁဵတ်းသင်ၵေႃႈ မၼ်းမီးတီႈမိူင်းၵူၼ်းၼႆႉ ႁဵတ်းႁၢႆႉ ႁဵတ်းလီ ႁဵတ်းၸႃႉၵေႃႈ မၼ်းပဵၼ်တီႈဢၼ်ဝၢၼ်ႇၸိူဝ်ႉဝၢၼ်ႇၽၼ်းၼႃႇ ၼႂ်းမိူင်းၶူင်းၵၢင်ၼႆႉ ၶႂ်ႈပဵၼ်မဵဝ်းႁိုဝ်ၵေႃႈ လႆႈမႃးႁဵတ်းတီႈၼႆႈ။ ၸင်ႇဝႃႈ ဢၶိင်ႇၶႃႈၶၢဝ်းယၢမ်းႁဝ်းၵေႃႈ မၼ်းမီးၼမ်ဢႃႈ။ ဢၼ်လႂ်လႄႈ ႁဝ်းႁဵတ်းယဝ်ႉၼႆၵေႃႈ ႁဝ်းတေဢမ်ႇလႆႈတုၵ်ႉၶထႅင်ႈၼၼ်ႉ ဢၼ်ၼၼ်ႉၼႃႇ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈလႆႈ။ ႁဝ်းႁဵတ်းယဝ်ႉ ႁဝ်းတေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ တီႈၵႄႇသုတ်းမၼ်းၼႆၵေႃႈ ႁဝ်းပေႃးပိၵ်ႉဢပႃႇယၽုမ်းတင်းသီႇလႆႈ။ တီႈၵႄႇသုတ်းမၼ်းၵေႃႈ ႁဝ်းတေလႆႈတၢႆတင်းၸဵတ်းပွၵ်ႈၵေႃႈ ႁဝ်းၵေႃႈလႆႈတြႃး ႁဝ်းၵေႃႈႁွတ်ႈထိုင်တီႈဢရထၽူဝ်ႇၼႃႇ ထိုင်ၼိပ်ႉပၢၼ်ႇၼၼ်ႉၼႃႇ။ ပေႃးၵတ်ႉၶႅၼ်ႇလိူဝ်ၼၼ်ႉထႅင်ႈၼႆၵေႃႈ တေလႆႈတၢႆသၢမ်ၸၢတ်ႈၼၼ်ႉၼႃႇ။ ပေႃးၶတ်းၸႂ်ၵတ်ႉၶႅၼ်ႇလိူဝ်ၼၼ်ႉထႅင်ႈၼႆ လႆႈတၢႆၸၢတ်ႈလဵဝ်ၼၼ်ႉၼႃႇ။ ပေႃးႁဵတ်းႁႂ်ႈၵၢၼ်မၼ်းပေႃးယဝ်ႉၵႂႃႇၼႆၵေႃႈ မၼ်းလႆႈတၢႆထႅင်ႈ 10 ပွၵ်ႈဢႃႈ ပဵၼ်ဢရထၽူဝ်ႇ လႆႈၸႂ်ဢမ်ႇတၢႆဢႃႈ။ တေလႆႈႁပ်ႉၶၢမ်ႇပူၺ်ႈၼႂ်းၽဝၸၢတ်ႈၼႆႉၵမ်းလဵဝ်ဢႃႈ။ ဢမ်ႇၸႂ်ႈဝႃႈတၢႆမႃးၵေႃႈလႆႈၼိပ်ႉပၢၼ်ႇ ဢမ်ႇၸႂ်ႈ။ ၼိပ်ႉပၢၼ်ႇၼႆႉ မၼ်းမီးသွင်ၽၵၢၼ်ၼေႃႈ။ သဢုပတိသေႇသၼိပ်ႉပၢၼ်ႇ ဢၼုပတိသေႇသၼိပ်ႉပၢၼ်ႇ။ ၵိလေႇသႃႇ တီႈဢၼ်မၼ်းမူတ်းသုတ်းသဵင်ႈၵဵင်ႇႁၢႆၵႂႃႇ ၼႂ်းၵိလေႇသႃႇ 1500 ၼၼ်ႉ ၼၼ်ႉႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ပေႃးၶၼ်ႇထႃႇလပ်းသုတ်းသဵင်ႈၵႂႃႇယဝ်ႉ တၢႆၵႂႃႇယဝ်ႉၼႆၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ။ ဢၼ်ၼၼ်ႉၵေႃႈ ႁွတ်ႈထိုင်တီႈၼိပ်ႉပၢၼ်ႇတီႈလဵဝ်ၵၼ်သဵင်ႈသဵင်ႈ။ ဢၼ်ၼႆႉ ပေႃးပဵၼ်လႆႈႁူဝ်ၸႂ်ၶွင်ဢရထၽူဝ်ႇ ပၸ်ႉၸေႇၵပုတ်ႉထၶဝ် ၽြႃးပုတ်ႉထၸဝ်ႈၶဝ် ၵူႈသူသူၼႆႉ လႆႈႁူဝ်ၸႂ်တူဝ်ၼႆႉ။ ၵူၺ်းၵႃႈ ပေႃးပဵၼ်ၽြႃးသေႃးတႃႇပၼ်ႇၼႆၼႆႉ မၼ်းလႆႈၽလသမႃႇပတ်ႉ။ ပေႃးဝႃႈမၼ်းဝၢင်းၵၢၼ်ဝၢင်းငၢၼ်း မၼ်းယင်းၵေႃႈၵတ်းၵတ်းယဵၼ်ယဵၼ်ႁင်းမၼ်း မိူၼ်ၼင်ႇဢၼႃႇထပိၼ်ႇတိၵသထေးၶဝ် မိူၼ်ၼင်ႇၼၢင်းဝိသႃၶႃႇၶဝ်ၸိူဝ်းၼၼ်ႉ မိူၼ်ၼင်ႇလုၵ်ႈၶွင်ၼၢင်းဢၼႃႇထပိၼ်ႇၼႃႇ လုၵ်ႈယိင်းသွင်ၵေႃႉ လုၵ်ႈၸၢႆးၵေႃႉၼိုင်ႈ သမ်ႉပဵၼ်မေးၸဝ်ႈၵဝ်ႇၵေႃႉၼိုင်ႈဢႃႈ ပဵၼ်ဢရိယႃႇမူတ်းမူတ်းလူး။ ပေႃးၶဝ်ပွႆႇဝႃႈ ႁႃဝၢင်းၵၢၼ်ၶဝ် ၶဝ်ၵေႃႈၵူႈယူႇၸွမ်းၽလသမႃႇပတ်ႉ ယူႇၵတ်းၵတ်းယဵၼ်ယဵၼ်ဝႆႉ ဢမ်ႇမီးလွင်ႈတၢင်းပုင်တႅင်ႇ ဢမ်ႇဝူၼ်ႉလွင်ႈတၢင်းၼႃႈတၢင်းလင်သင် ႁပ်ႉပူၺ်ႈၼိပ်ႉပၢၼ်ႇ ၸူဝ်ႈၵႅပ်ႈၸူဝ်ႈၶၢဝ်းၼၼ်ႉၼႃႇ ပိူၼ်ႈႁွင်ႉၽလသမႃႇပတ်ႉ။ ပေႃးၼိရေႃးထသမႃႇပတ်ႉသမ်ႉ မၼ်းသမ်ႉပဵၼ်ၸဝ်ႈဢၼႃႇၵၢမ်ႇၶဝ် ၸဝ်ႈရႁၢၼ်းတႃႇၶဝ်ၶဝ် လႆႈၶဝ်ႈ 7 ဝၼ်းၼၼ်ႉၼႃႇ ဢမ်ႇႁၢႆၸႂ် ဢမ်ႇထူၺ်ႈၸႂ်ဢႃႈ 7 ဝၼ်းၼၼ်ႉ။ ဢၼ်ၼႆႉ မၼ်းလႆႈႁပ်ႉပူၺ်ႈၼိပ်ႉပၢၼ်ႇၵမ်းလဵဝ်ၼႃႇ။ ပေႃးႁဝ်းႁဵတ်းတႄႉၵေႃႈ လႆႈတႄႉ ထိုင်တႄႉ မီးတႄႉဢႃႈ။ ၵူၺ်းၵႃႈ ႁဝ်းႁဵတ်းဢမ်ႇထိုင်ဢႃႈ ၼၼ်ႉၶႃႈၼၼ်ႉၵူၺ်း။ ပေႃးႁဝ်းႁဵတ်းထိုင်ၵေႃႈ မၼ်းတေလႆႈႁပ်ႉၵူႈၵေႃႉဢႃႈ။ ၽူၼ်ဢၵျူဝ်း သုၶၵတ်းယဵၼ် ႁွင်ႉဝႃႈ ၼိရေႃးထသဵတ်ႈၸႃႇၼႃႇ ၸိုင်တေလႆႈႁပ်ႉဢၼ်မၼ်းဢႃႈ။ ၵွပ်ႈပိူဝ်ႈ ပေႃးၸိူင်ႉၼၼ်ၼႆ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်း ၵမ်ႇမၼတဝိပသ်သၼႃႇၼႆႉ ၼႆၵေႃႈ ႁဝ်းၶဝ်ႈဢူၵ်းၶဝ်ႈၸႂ် ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ပိူင်လူင်မၼ်းတႄႉ တီႈဢၼ်ႁဝ်းသပ်းလႅင်းဝႃႈၵႂႃႇၼၼ်ႉၼႆၵေႃႈ ႁဝ်းဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းမီးဢၼ်လႂ်ၽွင်ႈၼႆ တီႈဝႃႈပဵၼ်တူဝ်ၶွင်ႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆ ယႃႇပေမၼ်းထဝ်ႈ မၼ်းပဵၼ် မၼ်းတၢႆ ႁႂ်ႈမၼ်းၼုမ်ႇၼုမ်ႇ သၢဝ်သၢဝ် ဝၢဝ်ဝၢဝ်ယူႇ ၵူႈၶိင်ႇၵူႈၶၢဝ်းယၢမ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈၼႆလႄႈ ၸင်ႇဝႃႈ မၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတႃႇၼႃႇ။ ၵေႃႈၼႆ သွင်မႃးၼႆ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်း ယူႇယၢပ်ႇၶိုၼ်ႈၶၼ်ႈ ၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းၵုမ်ႇၵႃႈဝူၼ်ႉယူႇၵေႃႈ မၼ်းဢမ်ႇမီးဢထိပ်ႉပႄႇ ဢမ်ႇမီးၽွၼ်းလီသင်။ ၵွပ်ႈပိူဝ်ႈမၼ်းပဵၼ်သိင်ႇတီႈဢၼ်ယဝ်ႉပႆယဝ်ႉ မၼ်းမိူၼ်ၼင်ႇၵူၼ်းတၢႆၵႃႈၼင်ႇၵဝ်ႇ တၢင်းလင်ပူၼ်ႉမႃးၼၼ်ႉ မၼ်းဢမ်ႇမီးဢၵျူဝ်းသင်။ တၢင်းၼႃႈတီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢၼ်ဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶၼၼ်ႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၵူဝ်၊ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼႆႉၵေႃႈ ဢမ်ႇမၼ်ႈၵိုမ်း၊ သုၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း၊ ဢုပဵၵ်ႉၶႃၼၼ်ႉၼႆႉၵေႃႈ ယႃႇပေၶၢၼ်ႉ။ ၸင်ႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်ၼႆ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶ သမ်ႉပဵၼ်သင်၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆး ယႃႇပေဝႃႈထိူင်း။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။